ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁႂ်ႈႁူႉၸၵ်းသဵတ်ႈၸႃႇတြႃးသီႇပိူင် ႁေႃးဝႆႉမိူဝ်ႈပီပုတ်ႉထသႃႇသၼႃႇ 2567 ဝႃႇ လိူၼ် 8 ၶိုၼ်ႈ 1 ၶမ်ႈ ပီၵေႃးၸႃႇ 1386 ၶု ပီၶရိတ်ႉ ဝၼ်းထီႉ 6 လိူၼ်ၸူႇလၢႆႇ ပီ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈၼတႃႇ ဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ဢီႇပီႇၶဵင်ႇ ဢီႇပီႇယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၼႆ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႂ်ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်း ၸီႉသင်ဝႆႉၼႆ ၵွပ်ႈပိူဝ်ႈပူၼ်ႉၶိင်ႇပူၼ်ႉၶၢဝ်းပူၼ်ႉယၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းမီးလွင်ႈတၢင်းသၽႃႇဝ လႅၵ်ႈလၢႆႈၶၢႆႉယူႇ ၵူႈမိူဝ်ႈၵူႈဝၼ်း။ ပူၼ်ႉမႃးယဝ်ႉၼႆၵေႃႈ ႁူႉဝႃႈ ဢႃႇယုဢသၢၵ်ႈႁဝ်းၼႆၵေႃႈ ႁူႉဝႃႈၼမ်ၶိုၼ်ႈမႃးၵၼ်ယူႇ ၵူႈမိူဝ်ႈၵူႈဝၼ်း။ ၽွင်ႈဝႃႈ လွင်ႈတၢင်းထဝ်ႈ လွင်ႈတၢင်းၸရႃႇၼၼ်ႉ မၼ်းမႃးၼႄၸႃႁဝ်းယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ပေႃးႁူႉထဝ်ႈၵႄႇမႃးယဝ်ႉၼႆၵေႃႈ လွင်ႈတၢင်းပဵၼ်တၢင်းၶႆႈ တၢင်းမႆႈတၢင်းၼၢဝ်ၼၼ်ႉၼႆၵေႃႈ ၵိုၵ်းမႃးၸွမ်း။ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းၼမ်မႃးလႄႈ တၢင်းပဵၼ်ႁဝ်းၼႆႉ မၼ်းတေၵႄႇၵႂႃႇ ဢမ်ႇၸႂ်ႈ။ ႁူႉဝႃႈမၼ်းတေပဵၼ်မႃး လွင်ႈတၢင်းၸဵပ်းတၢင်းမႆႈၼႆႉ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ် ၸိူဝ်းၼႆႉ ၵိုၵ်းၸွမ်းမႃး။ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ တေလႆႈတၢႆၵႂႃႇ လႆႈထူပ်းၺႃးၵၼ်ယူႇၼႆသေတႃႉၵေႃႈ ႁူႉဝႃႈမၼ်းတိုၼ်းတေမီးလွင်ႈတၢင်းၽၢတ်ႇယၢၼ်ၵၼ်။ ဢမ်ႇၽၢတ်ႇလိပ်းၵေႃႈ ႁူႉဝႃႈမၼ်းတေၽၢတ်ႇတၢႆၼႃႇ။ လွင်ႈဢၼ်ဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼႆႉ ပဵၼ်တုၵ်ႉၶသဵတ်ႈၸႃႇ ပဵၼ်တုၵ်ႉၶ တီႈဢၼ်မၼ်းမီးတႄႉ ၼႂ်းသဵတ်ႈၸႃႇတြႃးသီႇပိူင်ၼၼ်ႉ ဢၼ်ႁဝ်းထုၵ်ႇလီႁူႉ ဢၼ်မၼ်းမႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ဢၼ်မၼ်းမီးၵႃႈမီးၶၼ် ဢၼ်မၼ်းပဵၼ်သဵၼ်ႈတၢင်း မွၵ်ႇၼႄလွင်ႈတၢင်း တီႈႁႂ်ႈႁဝ်းပေႃးတိုၼ်ႇၽၢၼ်ၵူဝ်ႁႄ။ ပေႃးဢမ်ႇပဵၼ်ၼၼ်ၼႆ ႁဝ်းတေယူႇၸရိူဝ်ႈၸရႃႇ ယူႇပူၼ်ႉမိူဝ်ႈပူၼ်ႉဝၼ်းၵႂႃႇ လွၵ်ႇလွၵ်ႇလၢႆလၢႆၼႆ ဢၼ်လႂ်ၵေႃႈ ဢမ်ႇႁဵတ်းဝႆႉ။ တႄႇဝႃႈ ၵၢၼ်ၼၼ်ႉ လီႁဵတ်းဝႆႉ မိူဝ်ႈၼႆႉဝႃႈ ယႃႇပႂ်ႉထႃႈမိူဝ်ႈၽုၵ်ႈဝႃႈ။ မိူဝ်ႈၽုၵ်ႈမႃးၼႆႉ ႁဝ်းတေထိုင်ႁိုဝ် ဢမ်ႇထိုင်ႁိုဝ် ဢၼ်ဝႃႈၼၼ်ႉ ဢမ်ႇၸၢင်ႈဝႃႈလႆႈ။ ၵွပ်ႈပိူဝ်ႈၼၼ်ၼႆ ပေႃးၶႂ်ႈႁူႉတၢင်းလင်ပူၼ်ႉမႃးၼၼ်ႉ တူၺ်းမိူဝ်ႈပၸ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉဝႃႈ ႁဝ်းလႆႈႁဵတ်းသင်ဝႆႉ တၢင်းလင်ပူၼ်ႉမႃးၼႆၵေႃႈ ပၸ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉ ႁဝ်းပဵၼ်ႁိုဝ်ၵေႃႈ ၵွပ်ႈပိူဝ်ႈဝႃႈ တၢင်းလင်ႁဝ်းႁဵတ်းဝႆႉမိူၼ်ႁိုဝ်ၵေႃႈ ႁဝ်းလႆႈမႃးၸၢင်ႈပူၺ် ၼႂ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉ မိူၼ်ၼၼ်ၼႃႇ။ ဢၼႃႇၵၢတ်ႈတၢင်းၼႃႈၼၼ်ႉလူးၼႆ သမ်ႉတေပဵၼ်ႁိုဝ်လႃႇၼႆ ယႃႇႁဝ်းႁဵတ်းသင်ဝႆႉ ၼႂ်းၽဝၸၢတ်ႈပၸ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉၼႆၵေႃႈ ႁူႉဝႃႈ တၢင်းၼႃႈၼႆႉ မၼ်းတိုၼ်းတေလႆႈထူပ်းၺႃး လွင်ႈဢၼ်ႁဝ်းလႆႈႁဵတ်းသင်ဝႆႉ လႆႈပုၵ်ႇၸိူဝ်ႉပုၵ်ႇၽၼ်းဢၼ်လႂ်ဝႆႉၼႆၵေႃႈ တၢင်းၼႃႈၼၼ်ႉၼႃႇ မၼ်းတေလႆႈထူပ်းၸိူင်ႉၼၼ်ဝႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းပုတ်ႉထသႃႇသၼႃႇ ဢုၼ်ႇၶမ်းၽြႃးပဵၼ်ၸဝ်ႈၼၼ်ႉ ယုမ်ႇယမ် လွင်ႈၵၢမ်ႇလီလႄႈၵၢမ်ႇႁၢႆႉ။ ႁဝ်းႁဵတ်းဢၼ်လႂ်ဝႆႉ ႁဵတ်းလီ ႁူႉဝႃႈတေလႆႈလီ၊ ႁဵတ်းႁၢႆႉၼႆၵေႃႈ ႁူႉဝႃႈတေလႆႈႁၢႆႉ။ ၽႂ်ၵေႃႈဢမ်ႇၸွႆႈႁဝ်းလႆႈ၊ ႁဝ်းၵေႃႈတေဢမ်ႇၸွႆႈပိူၼ်ႈလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၵၢၼ်ဢၼ်မၼ်းမႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ၼႂ်းပုတ်ႉထသႃႇသၼႃႇ ဢုၼ်ႇၶမ်းၽြႃးပဵၼ်ၸဝ်ႈၼၼ်ႉ ၵၢၼ်ဢၼ်ႁဝ်းႁူႉၸၵ်းသဵတ်ႈၸႃႇတြႃးၼႆႉ ဢၼ်ၼႆႉမႅၼ်ႈလိူဝ်ပိူၼ်ႈဝႃႈ။ ၶႅၼ်းလိူဝ်ႁဝ်းတေၵႂႃႇဝူၼ်ႉတၢင်ႇၸိူဝ်ႉတၢင်ႇလွင်ႈ ဢၼ်လႆႈလွင်ႈလႆႈတႃၼၼ်ႉၼႃႇ လွင်ႈတၢင်းႁဝ်းဝူၼ်ႉၵႂႃႇၼၼ်ႉၼႃႇႁိုဝ် မၼ်းတေႁဵတ်းၵိလေႇသႃႇၼၼ်ႉၼႃႇ ဝဝ်ဝၢင်း တေႃႇထိုင်မၼ်းပေႃးသုတ်းသဵင်ႈၵႂႃႇၼၼ်ႉ ဢၼ်ၼၼ်ႉႁဝ်းထုၵ်ႇလီဢဝ်မႃးဝူၼ်ႉဝႃႈ ဢၼ်မၼ်းတေၵႂႃႇၽႄႈတိုၼ်းၼႃႇႁိုဝ် လႄႈၵိလေႇသႃႇမၼ်းတေ ၵိင်ႇၽႄမၼ်းသမ်ႉတေၽႄႈၶိုၼ်းယူႇ ႁၢၵ်ႈမၼ်းသမ်ႉတေယၢင်ႇလိုဝ်ႈတိၵ်းတိၵ်းၼႆ ဢၼ်ၼၼ်ႉၼႆႉ ထုၵ်ႇလီဢဝ်မႃးဝူၼ်ႉဝႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းဢမ်ႇႁူႉလွင်ႈတၢင်း တုၵ်ႉၶသဵတ်ႈၸႃႇဝႃႈၼၼ်ႉ ႁဝ်းၵေႃႈထၢင်ႇဝႃႈမၼ်းပဵၼ်သုၶ တိၵ်းတိၵ်းယူႇ။ တီႈတႄႉမၼ်းပဵၼ်တုၵ်ႉၶ ၵူႈၶိင်ႇၵူႈၶၢဝ်းယၢမ်း ပဵၼ်တုၵ်ႉၶ ၵူႈဝၼ်းၵူႈဝူင်ႈ ၵူႈလိူၼ်ၵူႈပီဢႃႈ။ မၼ်းဢမ်ႇၸႂ်ႈပဵၼ်သုၶ။ ၵွပ်ႈပိူဝ်ႈၼၼ်လႄႈ ငဝ်ႈမၼ်းၵေႃႈ တိုၵ်ႉဝႃႈ တုၵ်ႉၶသဵတ်ႈၸႃႇ။ တုၵ်ႉၶ တီႈဢၼ်မၼ်းမီးတႄႉ သဵတ်ႈၸႃႇတႄႉ မၢၼ်ႇမႅၼ်ႈၸိုဝ်ႈၸႂ်ႈတႄႉ ဢဝ်တင်ႈတႄႇၵိူတ်ႇၶိုၼ်ႈမႃးယူႇၼႂ်းတွင်ႉ ၶၢဝ်းတၢင်း 9 လိူၼ် 10 လိူၼ်ၵေႃႈပဵၼ်တုၵ်ႉၶဢဝ်ၼႃႇ။ ၼၼ်ႉႁွင်ႉဝႃႈ ၵိူတ်ႇၼႆႉၵေႃႈပဵၼ်တုၵ်ႉၶ။ ထိုင်တီႈထဝ်ႈမႃးၼႆႉ ၼႆႉမိူၼ်ၼင်ႇ ဢႃႇယု 1 ဝၼ်းၵေႃႈႁွင်ႉဝႃႈထဝ်ႈဢႃႈ၊ 10 ဝၼ်းၼႆႉၵေႃႈႁွင်ႉဝႃႈထဝ်ႈဢႃႈ၊ 1 လိူၼ်ၵေႃႈႁွင်ႉဝႃႈထဝ်ႈဢႃႈ၊ 1 ပီၵေႃႈႁွင်ႉဝႃႈထဝ်ႈပီဢႃႈ၊ 10 ပီၵေႃႈႁွင်ႉဝႃႈထဝ်ႈ 10 ပီ၊ 20 ပီ၊ 30၊ 40၊ 50၊ 60 ၵေႃႈၶႅၼ်းထဝ်ႈဢႃႈ။ လႄႈၵွပ်ႈပိူဝ်ႈၼၼ် ၼႂ်းၶိင်ႇၶၢဝ်းၶၢဝ်းယၢမ်း ဢၼ်ႁဝ်းဝႃႈ ဢႃႇယုဢသၢၵ်ႈ တိုၵ်ႉမွၵ်ႈၸပ်း ဢၼ်ၵိုင်ႇတၢၼ်ႇႁဵတ်းၵၢၼ်တြႃးၼႆႉ ပဵၼ်ၶၢဝ်းယၢမ်းၽွင်းယၢမ်း ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်။ ဢႃႇယုဢသၢၵ်ႈႁဝ်းၵေႃႈ တိုၵ်ႉၸပ်းဢႃႈ တႃႇတေႁဵတ်းၵၢၼ်တြႃးၼႆႉၵေႃႈ လွင်ႈတၢင်းႁတ်းႁၢၼ်ၼၼ်ႉၼႆႉၵေႃႈ ၶိုဝ်းလႆႈမီးဝႆႉ ၼႂ်းတူဝ်ၼႂ်းၸႂ်ႁဝ်းဝႆႉသေႇသေႇ။ ယႃႇပေယွၼ်ႇယၢၼ်း လွင်ႈတၢင်းဢၼ်ၶတ်းၸႂ်ႁဵတ်းၵၢၼ်တြႃးၼႆႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းဢမ်ႇႁူႉၸၵ်းလွင်ႈတုၵ်ႉၶၼႆႉ ႁဝ်းၵေႃႈတေဢမ်ႇပူၼ်ႉမၼ်းလႆႈၼင်ႇၵဝ်ႇ။ ၵွပ်ႈၼၼ်လႄႈ ႁဝ်းမႃးႁေႃးလွင်ႈတုၵ်ႉၶၼၼ်ႉ ပဵၼ်လုၵ်ႈဢွၼ်ႇၵေႃႈ တုၵ်ႉၶမိူၼ်လုၵ်ႈဢွၼ်ႇၼေႃႈ။ ပဵၼ်ၼုမ်ႇပဵၼ်သၢဝ်ၵေႃႈ တုၵ်ႉၶမိူၼ်ၼုမ်ႇမိူၼ်သၢဝ်ၼႃႇ။ တႄႇၼႃႈႁေႃတေႃႇႁိူၼ်းယဝ်ႉၼႆႉ မီးၽူဝ်မီးမေး မီးလုၵ်ႈမီးလၢၼ်ယဝ်ႉၼႆႉၵေႃႈ တုၵ်ႉၶမိူၼ်ဢၼ်မီးၽူဝ်မီးမေး မီးလုၵ်ႈမီးလၢၼ်ၼႃႇ။ ထိုင်တီႈထဝ်ႈၵႄႇမႃးယဝ်ႉ ဢႃႇယုဢသၢၵ်ႈၵေႃႈၼမ်ၶိုၼ်ႈမႃး မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးၼႃႇ။ ဢၼ်ၼၼ်ႉၼႃႇ တုၵ်ႉၶၼႆႉ မၼ်းတေယွမ်းလူင်းႁႃႉ မၼ်းယွမ်း။ ဢသၢၵ်ႈၼမ်ၵေႃႈ ႁူႉဝႃႈမၼ်းၶိုၼ်ႈတူဝ်တွၼ်းမႃး တိၵ်းတိၵ်းဢႃႈ။ မၼ်းၶိုၼ်ႈလွင်ႈတုၵ်ႉၶ မၼ်းဢမ်ႇၸႂ်ႈဝႃႈယွမ်းလွင်ႈတုၵ်ႉၶ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ တုၵ်ႉၶႁဝ်းၼႆႉ ပေႃးတေမေႃယွမ်းလႆႈၼႆ ပေႃးႁဝ်းဢမ်ႇႁူႉလွင်ႈမၼ်းတႄႉတႄႉၼႆ မၼ်းတေႃႇတေႃႇငၢႆႈငၢႆႈဝႃႈ တႃႇမၼ်းတေယွမ်းလႆႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းလႆႈမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ ႁဝ်းၵေႃႈထုၵ်ႇလီဝူၼ်ႉၶူၼ်ႉၶႆႈတူၺ်းလီလီ။ ပေႃးႁဝ်းယင်းၶႂ်ႈတုၵ်ႉၶယူႇၼႆၵေႃႈ ပွင်ႇဝႃႈႁဝ်းၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆယူႇၼႆၵေႃႈ ႁဝ်းၵေႃႈႁူမ်ၸူမ်း ႁပ်ႉတွၼ်ႈဝၼ်းၵိူတ်ႇ၊ ႁူမ်ၸူမ်းႁပ်ႉတွၼ်ႈဝၼ်းထဝ်ႈ၊ ႁူမ်ၸူမ်းႁပ်ႉတွၼ်ႈဝၼ်းပဵၼ်၊ ႁူမ်ၸူမ်းႁပ်ႉတွၼ်ႈဝၼ်းတၢႆ။ ပွင်ႇဝႃႈႁဝ်းႁူမ်ၸူမ်းတႃႇတေႁပ်ႉတုၵ်ႉၶ တိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁူႉဝႃႈမၼ်းပဵၼ်တုၵ်ႉၶယဝ်ႉၼႆၸိုင် ၼင်ႇႁိုဝ်လႄႈႁဝ်းတေပူၼ်ႉတုၵ်ႉၶလႆႈၼၼ်ႉၼႆ သမ်ႉတေလႆႈႁဵတ်းႁိုဝ်လႃႇ။ မၼ်းမီးလွင်ႈတၢင်းသၢၼ်ၶတ်းၵၼ်ၼႃႇ။ ပေႃးဝႃႈမီးၵိူတ်ႇၼႆၵေႃႈ ဢၼ်ဢမ်ႇၵိူတ်ႇမၼ်းမီးဢႃႈ။ ပေႃးဝႃႈမီးထဝ်ႈၼႆၵေႃႈ ဢၼ်ဢမ်ႇထဝ်ႈၼႆႉ မၼ်းမီးဢႃႈ။ ပေႃးဝႃႈမီးၸဵပ်းမႆႈၶႆႈၼၢဝ်ၼႆၵေႃႈ ဢၼ်ၸဵပ်းမႆႈၶႆႈၼၢဝ်ၼႆႉမီးဢႃႈ။ ပေႃးဝႃႈမီးတၢႆၼႆၵေႃႈ ဢၼ်ဢမ်ႇတၢႆၼႆႉမီးဢႃႈ။ ၸွင်ႇဝႃႈ ၼင်ႇႁိုဝ်လႄႈ ႁဝ်းတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ၊ ၼင်ႇႁိုဝ်လႄႈ တေပူၼ်ႉလွင်ႈတၢင်းတုၵ်ႉၶလႆႈၼၼ်ႉၼႆ ၵွပ်ႈပိူဝ်ႈဝႃႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်ၽွၼ်းဢၵျူဝ်း မၼ်းဢမ်ႇၸႂ်ႈဝႃႈ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ႁဝ်းတေၵႂႃႇႁဵတ်းၸိူင်ႉႁိုဝ်ၵေႃႈယဝ်ႉ ယႃႇပေမၼ်းထဝ်ႈလူးၼႆ မၼ်းဝႃႈလႆႈ၊ ယႃႇပေမၼ်းၵိူတ်ႇလႄႈ မၼ်းဝႃႈလႆႈ၊ ယႃႇပေမၼ်းထဝ်ႈလႄႈၼႆ မၼ်းဝႃႈလႆႈ၊ ယႃႇပေမၼ်းပဵၼ်လႄႈ ယေႃးၵႃႇတၢင်းၸဵပ်းၼႆႉ ႁႃယႃၵူႈၽၢႆႇၵူႈပၢႆးၵေႃႈ မၼ်းၵေႃႈတိုၵ်ႉပဵၼ်ယူႇၼၼ်ႉၼႃႇ။ ပႆႇၶႂ်ႈတၢႆတိူဝ်ႉၼႆၵေႃႈ ႁႃယႃ ၼင်ႇႁိုဝ်လႄႈ မၼ်းတေဢမ်ႇတၢႆၼႆ မၼ်းၵေႃႈဢမ်ႇႁဵတ်းလႆႈဢႃႈ။ လႄႈၵေႃႈ ၼၼ်ႉ ပေႃးႁဝ်းၵႂႃႇယၢမ်ႈၸပ်းတီႈၸပ်းတၢင်းမၼ်းၼႆၵေႃႈ မၼ်းတေလႆႈၵိူတ်ႇတိၵ်းတိၵ်းဢႃႈ၊ မၼ်းတေလႆႈထဝ်ႈတိၵ်းတိၵ်းၼၼ်ႉၼႃႇ၊ မၼ်းတေလႆႈပဵၼ်ယူႇတိၵ်းတိၵ်းၼၼ်ႉၼႃႇ၊ မၼ်းတေလႆႈတၢႆယူႇတိၵ်းတိၵ်းၼၼ်ႉၼႃႇ။ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်ၽွၼ်းဢၵျူဝ်းၶွင်တုၵ်ႉၶ။ ၵွပ်ႈၼႆ ႁဝ်းသမ်ႉမႃးၵျၢင်ႉတိုဝ်းၵမ်တြႃး ၼင်ႇႁိုဝ်လႄႈ ႁဝ်းတေႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ဢၼ်ၼႆႉ ၶဝ်ႈမႃးၼႂ်းသမုတယသဵတ်ႈၸႃႇ။ ၼႂ်းသမုတယသဵတ်ႈၸႃႇၼၼ်ႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်။ ဢၼ်မၼ်းပွင်ႇၸႅင်ႈလႅင်းၸႂ်ငၢႆႈငၢႆႈၼၼ်ႉၼႆၵေႃႈ ပေႃးတေဝႃႈႁႂ်ႈၵႂၢင်ႈၵႂၢင်ႈၼႆၵေႃႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ထိၼမိတ်ႉၸ ၵုၵ်ႉၵုတ်ႉၸ ႁိရိ ဢေႃးတပ်ႉပ ၼႆ ၵိလေႇသႃႇ 10 တူဝ်ၼႆႉ ဢၼ်ၼႆႉပဵၼ်ငဝ်ႈဢၵျွင်းမၼ်း။ ၵူၺ်းၵႃႈ ပေႃးမႃးဝႃႈၼႆ မၼ်း 10 တူဝ်ၼႆႉ ဢၢပ်ႈမၼ်းၼမ် မၼ်းၼမ်ၼႃႇ။ ပေႃးတေၽႄတိုၼ်းႁႂ်ႈၵႂၢင်ႈၵႂၢင်ႈၼႆ မီးပဵၼ် 1500 ၼႆႉၵေႃႈ ၶႅၼ်းၼမ်ၵႂႃႇ။ ၵွပ်ႈပိူဝ်ႈၼၼ်ၼႆႉ လွၵ်းလၢႆးဢၼ်ႁဝ်းတေၵျၢင်ႉတိုဝ်းၵမ်ၵႂႃႇၼၼ်ႉ မၼ်းလူဝ်ႇထိင်းဢၼ်လႂ်လႃႇ၊ လူဝ်ႇထိင်းသွင်တူဝ်ၵူၺ်း။ လွင်ႈဢၵျွင်းတီႈႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼၼ်ႉ မၼ်းမီးသွင်တူဝ် မၼ်းမီးသွင်ဢၼ်။ သွင်ဢၼ်သွင်တူဝ်ၼၼ်ႉ ပဵၼ်သင်လႃႇ၊ မိတ်ႉသႃႇတိတ်ႉထိ လႄႈ မိတ်ႉသႃႇသင်ႇၵပ်ႉပ။ မိတ်ႉသႃႇတိတ်ႉထိၼႆႉ ႁၼ်ၽိတ်း၊ မိတ်ႉသႃႇသင်ႇၵပ်ႉပၼႆႉ ဝူၼ်ႉၽိတ်း။ ႁၼ်ၽိတ်းၼႆႉ ပဵၼ်ဢဝိၸ်ႉၸႃႇ၊ လပ်းသိင်ႇၽိတ်းဝႆႉ ဢမ်ႇႁၼ်ဢၼ်မၢၼ်ႇမႅၼ်ႈ။ ဝူၼ်ႉၽိတ်းၼၼ်ႉၼႆႉ သမ်ႉပဵၼ်မိတ်ႉသႃႇသင်ႇၵပ်ႉပ၊ ပဵၼ်တၼ်ႇႁႃႇ။ ၵႂၢမ်းယၢၵ်ႇၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး မီးမိူဝ်ႈဢိမ်ႇ မိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ၊ လေႃးၽ ၶႂ်ႈလႆႈ လႆႈယဝ်ႉ ဢမ်ႇမေႃဢိမ်ႇမေႃပေႃး။ တေႃးသ ပေႃးဢမ်ႇလႆႈမႃး မိူၼ်ဢူၵ်းမိူၼ်ၸႂ် သမ်ႉပဵၼ်ၸႂ်လမ်ၸႂ်ၵမ်ႇ ၸႂ်ႁုၵ်ႉၸႂ်ႁၢႆႉ။ မေႃးႁ လပ်းသိင်ႇၽိတ်း ဢၼ်တူဝ်ၸဝ်ႈၵဝ်ႇႁဵတ်းယူႇၼၼ်ႉ မၼ်းပဵၼ်လွင်ႈၽိတ်းႁႃႉ လွင်ႈထုၵ်ႇႁႃႉ ဢမ်ႇႁူႉ၊ ႁဵတ်းၵႂႃႇၵႃႈဝႃႈၵႃႈပဵၼ် ၼႆႉႁွင်ႉဝႃႈ မေႃးႁ။ မႃႇၼတိတ်ႉထိၼႆႉ ပေႃးတူဝ်ၸဝ်ႈၵဝ်ႇ ယၢမ်ႈႁဵတ်းဝႆႉယဝ်ႉ ယၢမ်ႈပဵၼ်လႆႈယဝ်ႉ ယၢမ်ႈဢွၼ်ဝႆႉယဝ်ႉၼႆ သမ်ႉထၢင်ႇယႂ်ႇတူဝ်ၸဝ်ႈၵဝ်ႇ။ ဢၼ်ၼႆႉ မၼ်းပဵၼ်ပိုၼ်ႉထၢၼ် ၶွင်ငဝ်ႈႁၢၵ်ႈၵိလေႇသႃႇလူင်ၼၼ်ႉ။ ဢွၼ်ႁဝ်းပၼ်ႇတူင်ႇ ပၼ်ႇတူင်ႇၼၼ်ႉ ဢွၼ်ႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပေႃးဝႃႈၼႆတႄႉၼႆၵေႃႈ ႁူဝ်သိုၵ်းလူင် ၵိလေႇသႃႇလူင်ၼႆႉ ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇ သွင်တူဝ်ၼႆႉ ဢတ်ႉတဢဝိၸ်ႉၸႃႇ။ တႃႇတေပေႉလႆႈ ဢတ်ႉတဢဝိၸ်ႉၸႃႇၼၼ်ႉ တေလႆႈဢဝ်ပေႉလႃႇ ဢဝ်ဢၼတ်ႉတဝိၸ်ႉၸႃႇ ဢဝ်ဝိၸ်ႉၸႃႇပေႉ ဝိၸ်ႉၸႃႇၼၼ်ႉပေႉဢဝိၸ်ႉၸႃႇ ဢၼတ်ႉတၼၼ်ႉၼႆ သမ်ႉပေႉဢတ်ႉတ။ ဢဝ်လွင်ႈတၢင်းဢၼတ်ႉတဝိၸ်ႉၸႃႇၼၼ်ႉ ၵိုၵ်းၸွမ်းမႃး။ ၼင်ႇႁိုဝ်လႄႈ မၼ်းတေဢမ်ႇၽႄတိုၼ်းၵႂႃႇတၢင်းၼႃႈထႅင်ႈၼၼ်ႉၼႆ ၵွပ်ႈပိူဝ်ႈလွင်ႈတၢင်းတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၼၼ်ႉ မၼ်းႁဵတ်းႁၢင်ႈသၢင်ႈပွင် တႃႇတေသိုပ်ႇၶိုၼ်း မီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ တၢင်းၼႃႈၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း လွင်ႈတၢင်းဝူၼ်ႉ လွင်ႈတၢင်းတႅပ်းတတ်းၼၼ်ႉ။ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းမီးလွင်ႈတၢင်းတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် တၼ်ႇႁႃႇဢုပႃႇတၢၼ်ႇ ၵိုၵ်းမႃးၸွမ်းယဝ်ႉၼႆၵေႃႈ ဢဝ်လွင်ႈတၢင်းသမ်ႇမႃႇသင်ႇၵပ်ႉပ လွင်ႈတၢင်းဢၼ်ဝူၼ်ႉတႅပ်းတတ်းမၢၼ်ႇမႅၼ်ႈ တႅပ်းတတ်းသိၼ်ၸႂ်မၢၼ်ႇမႅၼ်ႈဝႃႈ ၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းၽုတ်းၽေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ တႅပ်းတတ်းပဵၼ်ဢၼတ်ႉတ ၼႆႁွင်ႉဝႃႈ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉတႅပ်းတတ်းသိၼ်ၸႂ်ၼၼ်ႉ ပဵၼ်ဢၼတ်ႉတ။ ဢဝ်လွင်ႈတၢင်း သမ်ႇမႃႇတိတ်ႉထိ ၵိုၵ်းၸွမ်းမိတ်ႉသႃႇတိတ်ႉထိ၊ ဢဝ်သမ်ႇမႃႇသင်ႇၵပ်ႉပ ၵိုၵ်းၸွမ်းမိတ်ႉသႃႇသင်ႇၵပ်ႉပ၊ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ၵိုၵ်းၸွမ်းလွင်ႈတၢင်းဢၼ်ႁဝ်းယၢမ်ႈဝူၼ်ႉၽိတ်းမႃးသေသေ။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ ၵိုၵ်းၸွမ်းလွင်ႈတၢင်းဢၼ်ႁၼ်ၽိတ်းၼၼ်ႉ။ ၼႆႉ ဢၼ်ႁဝ်းႁၼ်ၽိတ်းဝႃႈပဵၼ်ႁဝ်းမီးႁဝ်း ဢၼ်ၼၼ်ႉလွင်ႈတၢင်းႁၼ်ၽိတ်း။ ယဝ်ႉၵေႃႈ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ ဢမ်ႇမီးပိူၼ်ႈ မီးႁဝ်း မီးၶဝ် မီးၵဝ်သင် မၼ်းပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈ၊ မိတ်ႉသႃႇတိတ်ႉထိ ႁၼ်ဢၼ်ၽိတ်း၊ မိတ်ႉသႃႇသင်ႇၵပ်ႉပ ဝူၼ်ႉဢၼ်ၽိတ်း။ ၵွပ်ႈပိူဝ်ႈဝႃႈ တၢင်းလင်ပူၼ်ႉမႃးၼၼ်ႉ မၼ်းမီးလွင်ႈတၢင်း ဢတ်ႉတဢဝိၸ်ႉၸႃႇ ဢတ်ႉတဢဝိၸ်ႉၸႃႇ။ ၵွပ်ႈပိူဝ်ႈမီးလွင်ႈတၢင်းႁၼ်ၽိတ်းလႄႈ ၼင်ႇႁိုဝ်လႄႈ မၼ်းတေဢမ်ႇႁၼ်ၽိတ်းထႅင်ႈၼၼ်ႉၼႆၵေႃႈ ႁဝ်းလူဝ်ႇဢဝ်လွင်ႈတၢင်း ဢၼတ်ႉတဝိၸ်ႉၸႃႇ ၵိုၵ်းၸွမ်း။ ၼင်ႇႁိုဝ်လႄႈ မၼ်းတေဢမ်ႇဝူၼ်ႉၽိတ်းထႅင်ႈၼၼ်ႉၼႆၵေႃႈ ဢဝ်ဢၼတ်ႉတ ဢဝ်သမ်ႇမႃႇသင်ႇၵပ်ႉပ တႅပ်းတတ်းသိၼ်ၸႂ် ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼႆႉပဵၼ်ပိင်ႇၺႃႇဢွၼ်ႁူဝ်ထူဝ်းၼႃႈ။ ၵူၺ်းၵႃႈ ပိုင်ႈဢိင်လိူဝ်သေပိင်ႇၺႃႇ ပိူင်ၼိုင်ႈပိူင်လဵဝ်ၵူၺ်းၼႆၵေႃႈ ဢမ်ႇလႆႈၼင်ႇၵဝ်ႇ။ တေလႆႈဢဝ်ပိင်ႇၺႃႇ ယဝ်ႉၵေႃႈ သီႇလ သမႃႇထိ၊ ၵူၺ်းၵႃႈ တေလႆႈမီးၽူႈဢွၼ်ႁူဝ် ပေႃးတေဢဝ် သမႃႇထိဢွၼ်ႁူဝ်ပူၼ်ႉတီႈၼႃႇၼႆၵေႃႈ သမ်ႉဢမ်ႇလႆႈ။ ပေႃးတေဢဝ်သီႇလဢွၼ်ႁူဝ်ၼႃႇၼႆၵေႃႈ သမ်ႉဢမ်ႇလႆႈ။ တေလႆႈဢဝ်ၺၢၼ်ႇပိင်ႇၺႃႇ မိူၼ်ၼင်ႇၵူၼ်းႁေႃႈလေႃႉၼၼ်ႉၼႃႇ တေဢဝ်ဝူဝ်းဢွၼ်ဝႃႈၵေႃႈ ဢမ်ႇပဵၼ်လႆႈ၊ တေဢဝ်လေႃႉမၼ်းဝႃႈၼႆၵေႃႈ ဢမ်ႇပဵၼ်လႆႈ၊ တေလႆႈဢဝ်ၵူၼ်းႁေႃႈမၼ်းဝႃႈ ဢဝ်ၸႂ်ဝူဝ်းဝႃႈၵေႃႈဢမ်ႇလႆႈ၊ ဢဝ်လေႃႉမၼ်းဝႃႈၼႆၵေႃႈဢမ်ႇလႆႈ။ ၵွပ်ႈပိူဝ်ႈဝႃႈ လေႃႉၼႆႉ မၼ်းလႅၼ်ႈၸွမ်းဝူဝ်းဝႆႉလူး။ ဝူဝ်းဢွၼ်ၵႂႃႇတၢင်းလႂ်ၵေႃႈ လၢတ်ႈၵႂႃႇတၢင်းလႂ်ၵေႃႈ လေႃႉၼၼ်ႉ ၵႃႈၶႃႈလႆႈၵႂႃႇၸွမ်းၼႃႇ။ တေဢဝ်ဝူဝ်းဢွၼ်ႁူဝ်ၼႆၵေႃႈ မၼ်းၵေႃႈၵႂႃႇၵႃႈဝႃႈၵႃႈပဵၼ်ၼၼ်ႉ ထိုင်တီႈထိုင်တၢင်းႁေပွၵ်ႈဢႃႈ။ ၵွပ်ႈပိူဝ်ႈၼၼ်လႄႈ ပိူင်တႅၵ်ႈမၼ်းၼၼ်ႉ မၼ်းမိူၼ်ၼင်ႇ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼၼ်ႉ မိူၼ်ၼင်ႇၵူၼ်းႁေႃႈလေႃႉ။ ၵူၺ်းၵႃႈ ၼိုင်ႈ မီးဝူဝ်းယဝ်ႉ၊ သွင် မီးလေႃႉယဝ်ႉ၊ သၢမ် မီးၵူၼ်းႁေႃႈမၼ်းယဝ်ႉ။ ၵူၺ်းၵႃႈ တေလႆႈႁူႉၸၵ်းသဵၼ်ႈတၢင်း၊ တေလႆႈမီးလွင်ႈတၢင်းဢထိထၢၼ်ႇ၊ တေလႆႈမီးလွင်ႈတၢင်းယိူင်းဢၢၼ်းတူဝ်ၸဝ်ႈၵဝ်ႇ။ မိူၼ်ၼင်ႇႁဝ်းသိုပ်ႇၵႂႃႇတၢင်းၼႃႈၼၼ်ႉ မိူၼ်ၼင်ႇႁဝ်းမႃးၼင်ႈတြႃးၽွင်းယၢမ်းလဵဝ်ၼႆႉၼႃႇ ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၵေႃႈ ႁႂ်ႈမၼ်းလႆႈ 2 ၼႃႇရီ၊ ယႃႇပေႁႂ်ႈမၼ်းယွမ်းၼၼ်ႉၼႃႇ။ ဢၼ်ၼႆႉပဵၼ်ၶၢဝ်းတၢင်း မၼ်းၶႂ်ႈၸဵပ်း ၶႂ်ႈၵူၼ်ႈ ၶႂ်ႈၶိုၼ်ႈ ၶႂ်ႈမွႆႈမႃး ၸိူဝ်ႉႁိုဝ်တၢၼ်ႇႁိုဝ်ပဵၼ်ႁိုဝ်ၵေႃႈယဝ်ႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ၶွင်ဝႃႈႁဝ်းပေႃးယုၵ်ႉလူႇပၼ်ၽြႃးတြႃးသင်ႇၶႃႇယဝ်ႉၼႃႇ။ လွင်ႈတၢင်းဢၼ်ႁဝ်းယုၵ်ႉလူႇပၼ်ၽြႃးတြႃးသင်ႇၶႃႇယဝ်ႉၼႆၵေႃႈ မၼ်းမိူၼ်ၼင်ႇပဵၼ်လေႃႉမၼ်းၼႆႉ မၼ်းသႅင်ႇၶွင်ႁဝ်းယဝ်ႉဢႃႈ၊ မၼ်းမိူၼ်ၼင်ႇလေႃႉဝူဝ်းဢေႃႈ။ မိူၼ်ၼင်ႇဢၼ်သမႃႇထိတင်ႈမၼ်ႈဝႆႉၼၼ်ႉၼႆၵေႃႈ မၼ်းမိူၼ်ၼင်ႇဝူဝ်းၼၼ်ႉၼႃႇ တေလႆႈထိင်းတႄႉတႄႉၼၼ်ႉၼႃႇ။ လွင်ႈတၢင်းႁၼ် လွင်ႈတၢင်းဝူၼ်ႉၼႆႉ ၸႂ်ႁဝ်းၼႆႉ မၼ်းမိူၼ်လိင်းဢႃႈ။ မၼ်းၶႂ်ႈႁဵတ်းႁိုဝ်ၵေႃႈႁဵတ်း၊ ၶႂ်ႈၵိုတ်းႁိုဝ်ၵိုတ်း၊ ၶႂ်ႈၵႂႃႇႁိုဝ်ၵႂႃႇ။ တႄႇဝႃႈ ပေႃးဢဝ်ၸႂ်ဝူဝ်းဝႃႈၼႆ မၼ်းဢမ်ႇလႆႈ ဢၼ်ဝႃႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ တေလႆႈဢဝ် မိူၼ်ၼင်ႇၵူၼ်းႁေႃႈလေႃႉမၼ်း ၵူၺ်းၵႃႈ တေလႆႈမီးသဵၼ်ႈတၢင်းသၢႆတၢင်း၊ တေလႆႈမီးလွင်ႈတၢင်းယိူင်းဢၢၼ်း ၽွမ်ႉယဝ်ႉ ၵူႈၸိူဝ်ႉၵူႈလွင်ႈၼႆၵေႃႈ ၵူၺ်းၵႃႈ ဢမ်ႇႁူႉၸၵ်းသဵၼ်ႈတၢင်း ဢမ်ႇႁူႉၸၵ်းလွင်ႈတၢင်းယိူင်းဢၢၼ်းၼႆၵေႃႈ ပေႃးဢဝ်ၸႂ်ႁဝ်းဝၢင်းတိၵ်းတိၵ်းၼႆၵေႃႈ မိူဝ်ႈၵႆႉၼႆၵေႃႈ ၼင်ႈႁိုင်၊ မိူဝ်ႈၶၢၼ်ႉမႃးၼႆၵေႃႈ သမ်ႉၼင်ႈၵႄႇၼၼ်ႉၼႃႇ။ ၸင်ႇဝႃႈ ပိူၼ်ႈတေလႆႈမီးဢထိထၢၼ်ႇ ဢၼ်ဝႃႈၼၼ်ႉ။ လွင်ႈတၢင်းဢထိထၢၼ်ႇၼႆႉၼႆၵေႃႈ မၼ်းပႃးၸွမ်းၼႂ်းသမ်ႇမႃႇဝႃႇယႃႇမၼၼ်ႉ။ သမ်ႇမႃႇသတိၼၼ်ႉၼႆၵေႃႈ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉသေႇသေႇ၊ ႁဝ်းႁဵတ်းၵၢၼ်ဢၼ်လႂ်ၼႆၵေႃႈ ႁႂ်ႈႁဝ်းပေႃးပွင်ႇသႅင်လႅင်းၸႂ်ၵၢၼ်ဢၼ်ၼၼ်ႉ။ သမ်ႇမႃႇသင်ႇၵပ်ႉပၼၼ်ႉၼႆၵေႃႈ ၵိုၵ်းၸွမ်းတိတ်းၸွမ်း လွင်ႈတၢင်းဢၼ်ႁဝ်းဝူၼ်ႉ တီႈမၼ်းပဵၼ်ယူႇၼၼ်ႉ ၵိုၵ်းၸွမ်း။ ၵေႃႈၼႂ်းသမ်ႇမႃႇသမႃႇထိၼႆႉၵေႃႈ တင်ႈမၼ်ႈဝႆႉ ဢမ်ႇသၼ်ႇၶွၼ်ႈ ယုၵ်ႉယၢႆႉၶၢႆႉၼိုင် မိူၼ်ၼင်ႇၵူၼ်းႁေႃႈမၼ်းၼၼ်ႉ။ ပေႃးၵုမ်ႇၵႂႃႇ ဝိတ်ႉသၢႆႉဝိတ်ႉၶႂႃ တူၺ်းၵႂႃႇတၢင်းၼႃႈၼႆႉၵေႃႈ ပေႃးၶိတ်းတူၵ်းလွႆၼင်ႇၵဝ်ႇ။ မၼ်းတေလႆႈတင်ႈမၼ်ႈဝႆႉၼၼ်ႉၼႃႇ။ ၵုမ်ႇၵႂႃႇသၼ်ႇမႃး ၶွၼ်ႈမႃး ၵူမ်ႈတၢင်းၼႃႈ ၵႂႃႇတၢင်းလင်ၵေႃႈ ပေႃးၶိတ်းတူၵ်းႁူၺ်ႈတူၵ်းလွႆၼင်ႇၵဝ်ႇ။ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉ ပိူၼ်ႈႁွင်ႉဝႃႈႁိုဝ်လႃႇ၊ ပိူၼ်ႈႁွင်ႉဝႃႈပဵၼ် သမုတယသဵတ်ႈၸႃႇ၊ ႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလီလီယဝ်ႉ။ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလီလီယဝ်ႉၼႆၵေႃႈ တေလႆႈၵွၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဢွၵ်ႇ။ ၸွင်ႇဝႃႈ လွၵ်းလၢႆးတႃႇတေၵွၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဢွၵ်ႇၼၼ်ႉၼႆႉ ပဵၼ်သင်လႃႇ၊ ပဵၼ်မၵ်ႉၵသဵတ်ႈၸႃႇ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼႆႉ ပိင်ႇၺႃႇ သီႇလ သမႃႇထိၼႆႉ ပေႃးယေႃႈၵႅပ်ႈ ပေႃးတေဢၼ်ၵႂၢင်ႈၵႂၢင်ႈမႃးၼႆၵေႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ပိင်ႇၺႃႇၼၼ်ႉၼႆႉၵေႃႈ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ။ သီႇလၼႆႉၵေႃႈ တၢင်းလၢတ်ႈမၢၼ်ႇမႅၼ်ႈ ၵၢၼ်ႁဵတ်းမၢၼ်ႇမႅၼ်ႈ ၵၢၼ်လဵင်ႉဢသၢၵ်ႈသၢႆၸႂ်မၢၼ်ႇမႅၼ်ႈ။ ဢၼ်ၼႆႉသွင်။ သၢမ်မႃးၼႆႉၵေႃႈ သမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ သတိမၢၼ်ႇမႅၼ်ႈ သမႃႇထိမၢၼ်ႇမႅၼ်ႈ။ ဢၼ်ၼႆႉတေလႆႈၵိုၵ်းၸွမ်း ပိင်ႇၺႃႇ သီႇလ သမႃႇထိ။ ဢၼ်ၼႆႉၵေႃႈပဵၼ် မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်သဵၼ်ႈတၢင်း မၸ်ႉၸျိမပတိပတႃႇ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ။ ဢၼ်သဵၼ်ႈတၢင်းသၢႆၵၢင် ဢၼ်ဝႃႈ ဢမ်ႇယွၼ်ႇယၢၼ်းပူၼ်ႉၼႆႉ ဢမ်ႇၶဵင်ႈပူၼ်ႉၼႆႉ ပဵၼ်သင်လႃႇ၊ ပဵၼ်ပိင်ႇၺႃႇဢွၼ်ႁူဝ်။ ပိူၼ်ႈၸင်ႇလႆႈႁွင်ႉဝႃႈ ပဵၼ်မၸ်ႉၸျိမၼၼ်ႉၼႃႇ။ ပေႃးဢဝ်သတိဢွၼ်ႁူဝ်ပူၼ်ႉၼႆၵေႃႈ မၼ်းၶဵင်ႈၼႃႇ၊ ပေႃးဢဝ်သမႃႇထိဢွၼ်ႁူဝ်ပူၼ်ႉၼႆၵေႃႈ သမ်ႉယွၼ်ႇယၢၼ်းၼႃႇၼၼ်ႉၼႃႇ၊ မၼ်းၶႂ်ႈလပ်းၶႂ်ႈၼွၼ်းပႅတ်ႈယဝ်ႉၼႃႇ။ ပေႃးသမႃႇထိမၼ်းႁႅင်း ဢဝ်ၶႂ်ႈလပ်းၶႂ်ႈၼွၼ်း ဢဝ်တိၵ်းတိၵ်းၼၼ်ႉၼႃႇ၊ မၼ်းၶႂ်ႈဝူၼ်ႉသင်ယဝ်ႉၼႃႇ၊ ႁၼ်ယူႇၵေႃႈဢမ်ႇဝူၼ်ႉ ဝူၼ်ႉယူႇၵေႃႈသမ်ႉဢမ်ႇႁၼ် ၵေႃႈပဵၼ်သမႃႇထိဢွၼ်ႁူဝ်ၵႂႃႇ ပဵၼ်ဢၼ်ယွၼ်ႇယၢၼ်းၵႂႃႇၼၼ်ႉၼႃႇ။ ၸင်ႇဝႃႈ မၼ်းယူႇသဵၼ်ႈတၢင်းသၢႆၵၢင်။ ပေႃးၶဵင်ႈပူၼ်ႉတီႈၼႃႇၼႆႁမ်ႉ မၼ်းၵေႃႈဢမ်ႇပဵၼ်သၢႆၵၢင်ဢၼ်ၼၼ်ႉ။ ၵႂႃႇမၢတ်ႈမၢႆတူၺ်း ၵူႈၽၢႆႇၵူႈပၢႆးယူႇၵေႃႈ မၼ်းပဵၼ်သဵၼ်ႈၵၢင်ၼၼ်ႉၼႃႇ။ ၸင်ႇဝႃႈ ဢဝ်သတိဢွၼ်ႁူဝ်ၵေႃႈ ဢမ်ႇသၢင်ႇထုၵ်ႇ၊ ဢဝ်သမႃႇထိဢွၼ်ႁူဝ်ၵေႃႈ ဢမ်ႇသၢင်ႇထုၵ်ႇ၊ တေလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ ၸင်ႇတေသၢင်ႇထုၵ်ႇ။ ပေႃးထႅင်ႈလွင်ႈၼိုင်ႈၼႆၵေႃႈ ဢဝ်သိၼ်သီႇလဢွၼ်ႁူဝ်ၵေႃႈ ဢမ်ႇသၢင်ႇထုၵ်ႇ၊ ဢဝ်သမႃႇထိဢွၼ်ႁူဝ်ၵေႃႈ ဢမ်ႇသၢင်ႇထုၵ်ႇ၊ တေလႆႈဢဝ်ပိင်ႇၺႃႇဢွၼ်ႁူဝ်။ ပေႃးႁဝ်းၼင်ႈလူင်းၵႂႃႇယဝ်ႉ ထၢၼ်ႁဝ်းမၼ်ႈယဝ်ႉၼႆၵေႃႈ မိူၼ်ၼင်ႇ ပိူင်တႅၵ်ႈမၼ်းၼႆၵေႃႈ မိူၼ်ၼင်ႇ လေႃႉႁဝ်းတႄႉၵေႃႈ တဵမ်ထူၼ်ႈယဝ်ႉ၊ ႁဝ်းႁၢင်ႈႁႅၼ်းဝႆႉၶိုၵ်ႉဢဝ် မီးဢၼ်လူႉဢၼ်ၵွႆဢၼ်ပင်းတီႈလႂ်ယဝ်ႉဢႃႈ။ ဝူဝ်းႁဝ်းၵေႃႈ ႁၢင်ႈႁႅၼ်းဝႆႉလီလီဢႃႈ၊ ပၼ်မၼ်းၵိၼ်ယိူဝ်ႈၵိၼ်ယႃႈၵိၼ်ၼမ်ႉလီလီယဝ်ႉဢႃႈ။ ၵူၼ်းမၼ်းၵေႃႈ ၶိုၼ်ႈၶီႇဝႆႉလီလီယဝ်ႉဢႃႈ။ ၵူၺ်းၵႃႈ ၶိုၼ်ႈၶီႇလွၵ်းလွၵ်းလၢႆလၢႆလႄႈ ၸိုဝ်ႈမၼ်းၵႂႃႇႁင်းၵူၺ်းလႄႈ မၼ်းၵေႃႈဢမ်ႇပဵၼ်လႆႈဢႃႈ။ တေလႆႈဢဝ်မိုဝ်းလႄႈ ၸၼ်ၸိူၵ်ႈထိင်းဝႆႉလီလီဢႃႈ ဝူဝ်းသွင်တူဝ်ၼႆႉ။ လွင်ႈတၢင်းႁၼ်တၢင်းဝူၼ်ႉၼႆႉ ဢၼ်ၼႆႉ မၼ်းဢွၼ်ႁႂ်ႈႁဝ်းႁၼ်ၽိတ်းဝူၼ်ႉၽိတ်းၼႆႉ ယွၼ်ႉပိူဝ်ႈဝူဝ်းသွင်တူဝ်ၼႆႉ။ ၼင်ႇႁိုဝ်လႄႈ မၼ်းတေဢမ်ႇႁၼ်ၽိတ်းဝူၼ်ႉၽိတ်းၼႆၵေႃႈ ၸၼ်ၸိူၵ်ႈမၼ်းဝႆႉလီလီဢႃႈ။ လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉၼႃႇ ၸၼ်ဝႆႉလီလီ။ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆၵေႃႈ တူၺ်းသဵၼ်ႈတႃႈသၢႆတၢင်းၵႂႃႇလီလီ ၼင်ႇႁိုဝ်လႄႈ တေထိုင်တီႈထိုင်တၢင်း တီႈဢၼ်ႁဝ်းၶႂ်ႈမိူဝ်းႁွတ်ႈၸွတ်ႇထိုင်ၼၼ်ႉ။ ပေႃးပဵၼ်ၼၼ်ၼၼ်ႉၼႆႉ ႁဝ်းၶိုၼ်ႈၶီႇၶပ်းဝၼ်းလႂ်မိူဝ်ႈလႂ်ၼႆၵေႃႈ ႁူႉဝႃႈမၼ်းတိုၼ်းထိုင်မိူဝ်ႈၼၼ်ႉ။ ဢၼ်ၼႆႉပိူၼ်ႈႁွင်ႉဝႃႈ မၵ်ႉၵသဵတ်ႈၸႃႇ။ ပေႃးႁဵတ်းၸိူင်ႉၼႆၵႂႃႇ တိၵ်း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 ယဝ်ႉၼႆၵေႃႈ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉဝႃႈၼၼ်ႉ မၼ်းတေၵွႆႈၵွႆႈဝၢင်း ၵွႆႈၵွႆႈဝဝ် ၵွႆႈၵွႆႈမူတ်းၵႂႃႇ။ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ မၼ်းတေတူၵ်းမူတ်းပုတ်းသဵင်ႈၵႂႃႇ။ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းမူတ်းပုတ်းသဵင်ႈၵႂႃႇယဝ်ႉၼႆၵေႃႈ ႁွင်ႉဝႃႈ ၶဝ်ဝႃႈတေပဵၼ် ၼိရေႃးထသဵတ်ႈၸႃႇ။ ၼိရေႃးထသဵတ်ႈၸႃႇၼၼ်ႉ ပဵၼ်သင်ၼႃႇ၊ ပဵၼ်ၽူၼ်ဢၵျူဝ်းသုၶ။ ၽူၼ်ဢၵျူဝ်းသုၶၼၼ်ႉ ပဵၼ်သင်လႃႇ၊ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉ ပဵၼ်သင်လႃႇ၊ ၶဝ်ႈႁွတ်ႈၸွတ်ႇထိုင်တီႈ ဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးႁဝ်းဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၵေႃႈ ႁဝ်းၵေႃႈတေဢမ်ႇတုၵ်ႉၶၼၼ်ႉ ဢၼ်ႁဝ်းဝႃႈမႃး တင်ႈတႄႇႁူဝ်ငဝ်ႈပိုင်းၼၼ်ႉၼႃႇ။ ဢၼ်ႁဝ်းလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆၼႆႉ မၼ်းပဵၼ်တုၵ်ႉၶ။ ပေႃးဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁဵတ်ႇတီႈဢၼ်ႁဵတ်းႁႂ်ႈၵိူတ်ႇထဝ်ႈပဵၼ်တၢႆ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းလူင်းၵႂႃႇယဝ်ႉၼႆၵေႃႈ ႁွတ်ႈၸွတ်ႇထိုင်ၵႂႃႇတီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆၵေႃႈ ဢမ်ႇတုၵ်ႉၶဢဝ်ၼႃႇ။ ဢၼ်ၼႆႉ သဵတ်ႈၸႃႇတြႃး သီႇပိူင်သီႇပႃးၼႆႉ ႁဝ်းထုၵ်ႇလီဢဝ်ၶဝ်ႈၶဝ်ႈၸႂ်။ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉၵေႃႈ ပိူဝ်ႈတၼ်ႇႁႃႇၵိလေႇသႃႇ။ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၵေႃႈ ပိူဝ်ႈဢဝိၸ်ႉၸႃႇ လေႃးၽ တေႃးသ မေႃးႁ မႃႇၼ။ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် ၶႂ်ႈမီး ဢမ်ႇမီးမိူဝ်ႈဢိမ်ႇမိူဝ်ႈတိူၵ်ႈ။ ပေႃးဢဝ်ၶဝ်ႈၸႂ်ငၢႆႈငၢႆႈၵေႃႈ ပိူဝ်ႈဢတ်ႉတတိတ်ႉထိ ဝိၸိၵိတ်ႉသႃႇ ဢွၼ်ႁူဝ်။ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်း မၼ်းပဵၼ်ဢတ်ႉတယဝ်ႉၼႆၵေႃႈ ဢဝ်ဢၼတ်ႉတ။ ႁဵတ်ႇႁၢၵ်ႈငဝ်ႈမၼ်းပဵၼ်ဢဝိၸ်ႉၸႃႇ ဢတ်ႉတ ဢတ်ႉတဢဝိၸ်ႉၸႃႇ ပဵၼ်ဢၼ်လဵဝ်ၵၼ်။ ဢဝ်ဢၼတ်ႉတဢဝိၸ်ႉၸႃႇၵေႃႈ ဢွၵ်ႇၼၼ်ႉၼႃႇ။ လႄႈ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် တၼ်ႇႁႃႇ ဢုပႃႇတၢၼ်ႇ ၵိုၵ်းပႃးမႃးၸွမ်းမႃးၼႆႉ ၼင်ႇႁိုဝ်လႄႈ တၼ်ႇႁႃႇမၼ်းတေတူၵ်းပုတ်းၶၢတ်ႇၵႂႃႇယဝ်ႉၼႆၵေႃႈ ဢဝ်လွင်ႈတၢင်းသၽႃႇဝ ထၢတ်ႈလိၼ် ၼမ်ႉ လူမ်း ၾႆး ဢၼ်ဝေႇတၼႃႇၼၼ်ႉ သူၼ်းၶဝ်ႈ သူၼ်းၶဝ်ႈ တိၵ်းတိၵ်းဢႃႉ။ ဢၼ်ပျေႃႇ ဢၼ်မူၼ်ႈသိူဝ်းၼၼ်ႉ မၼ်းမႃးၵိုဝ်ႈၵေႃႈယဝ်ႉ ယႃႇပေၼႅတ်ႈၸူမ်း၊ ဢၼ်တုၵ်ႉၶၼၼ်ႉ မၼ်းမႃးၵိုဝ်ႈၵေႃႈယဝ်ႉ ယႃႇပေၵူဝ်။ ဢၼ်ၼႆႉ တႃႇတေၽဝ်ပေႉမၼ်းလႆႈၼႆႉ တွင်းဝႃႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ တႃႇတေၽဝ် မီးၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ လိူဝ်သေတုၵ်ႉၶ လိူဝ်သေၸဵပ်း ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ၸႂ်ႁဝ်းၸင်ႇတေႁူႉလီလီဝႃႈ ဢၼ်ႁဝ်းႁၵ်ႉပိူၼ်ႈ ဢၼ်ဝႃႈၼၼ်ႉ ၸွင်ႇပဵၼ်တႄႉယူႇႁႃႉၼႆ။ ႁဝ်းၸင်ႇတေႁူႉလီၼၼ်ႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼႆႉၼႃႇ။ ထိုင်တီႈမၼ်းမႃးတီႈတူဝ်ၵေႃႈၸုၼ်ႉတူဝ်၊ မႃးတီႈၸႂ်ၵေႃႈၸုၼ်ႉၸႂ်၊ မႃးတီႈၸဵပ်းၵေႃႈၸုၼ်ႉၸဵပ်း၊ ယဝ်ႉၵေႃႈဝၢင်းပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆၵႂႃႇလီလီ ဢဝ်မၼ်းၵွႆႈၵွႆႈဝၢင်း ဝၢဝ်တေႃႇထိုင်မၼ်းပေႃးသုတ်းသဵင်ႈၵႂႃႇ။ ၵေႃႈၼႆႉ ပေႃးၶဝ်ႈမႃးၼႂ်းဢၼ်ၵၢၼ်ၵျၢင်ႉတိုဝ်းၵမ်တြႃးတႄႉတႄႉယဝ်ႉ တွၼ်ႈသွင်ၼႆႉ ႁဝ်းဝႃႈ ဢၼ်မိူဝ်ႈၸဝ်ႉၼႆႉပဵၼ်တွၼ်ႈၼိုင်ႈ။ ဢၼ်မၼ်းၵႂၢင်ႈၵႂၢင်ႈ ဢၼ်တီႈမၼ်းထွမ်ႇလႆႈတၢင်းၼွၵ်ႈ ၵူၺ်းၵႃႈ ဢၼ်မႃးႁဵတ်းလွင်ႈတၢင်းၼႂ်းၼႆႉ ထွမ်ႇဢဝ်လၢႆလၢႆ ဢမ်ႇႁဵတ်းၵေႃႈဢမ်ႇလႆႈၼင်ႇၵဝ်ႇ။ ၸင်ႇဝႃႈ ဢၼ်တြႃးၼႆႉ ႁဝ်းၸႅၵ်ႇၽႄဝႆႉသၢမ်တွၼ်ႈ ပုၼ်ႈတႃႇၵူၼ်းၶႂ်ႈထွမ်ႇ ထွမ်ႇလွၵ်ႇလွၵ်ႇလၢႆလၢႆ ၵူၺ်းၵႃႈ သမ်ႉဢမ်ႇႁဵတ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ၵေႃႈၼႂ်းတွၼ်ႈသွင်မႃးၼႆႉၵေႃႈ မိူၼ်ၼင်ႇႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းမီးဢၼ်လႂ်ၽွင်ႈၼႆ ၼႆတီႈဝႃႈပဵၼ်ႁဝ်းမီးႁဝ်း ဢၼ်ဝႃႈၼၼ်ႉ ပေႃးဝႃႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး တင်ႈတႄႇၸိၵ်းႁူဝ်တေႃႇပၢႆတိၼ် ၵမ်းၸဵပ်းႁူဝ် ၵမ်းၸဵပ်းၶႃ ၵမ်းၸဵပ်းမိုဝ်း ၵမ်းၸဵပ်းတွင်ႉ ၵမ်းၸဵပ်းတူဝ် ဝႃႈၸိူင်ႉၼႆ။ ဢၼ်မၼ်းၽုတ်းပေႃႇမႃးၸိူင်ႉၼၼ်ၼၼ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ၼႆႉ ပဵၼ်တုၵ်ႉၶသဵတ်ႈၸႃႇၼႃႇ။ ဢၼ်ၼႆႉ ၶဝ်ႈမႃးၼႂ်းဢၼ်လၢႆးၵျၢင်ႉတိုဝ်းၵမ်။ ၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႃႈ ပဵၼ်ႁူဝ် မီးႁူဝ် မီးၶႃ မီးမိုဝ်း မီးတူဝ်လႄႈ မၼ်းၸင်ႇလႆႈၸဵပ်း။ ပေႃးပဵၼ်ၼၼ်ၼႃႇ သမ်ႉတေလႆႈႁဵတ်းႁိုဝ်လႃႇ။ ဢၼ်ၼႂ်းသွင်တူဝ်ၼႆႉ မၼ်းပေႃး ဢၼ်ၸဵပ်းၵႅၼ်ႇၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်ၼႆႉ ဢၼ်ၼၼ်ႉပဵၼ်သမုတယသဵတ်ႈၸႃႇ။ ဢၼ်ႁဝ်းမေႃဢဝ်ႁူဝ် ဢဝ်ၶႃ ဢဝ်မိုဝ်း ဢဝ်တူဝ်ဢွၵ်ႇၼၼ်ႉ ႁွင်ႉဝႃႈသင်လႃႇ၊ ပဵၼ်မၵ်ႉၵသဵတ်ႈၸႃႇ။ ပေႃးဢမ်ႇမီးႁူဝ် ဢမ်ႇမီးၸဵပ်း၊ ဢမ်ႇမီးၶႃၵေႃႈ ဢမ်ႇမီးၸဵပ်း၊ ဢမ်ႇမီးမိုဝ်းၵေႃႈ ဢမ်ႇမီးၸဵပ်း၊ ဢမ်ႇမီးဢႅဝ်ၵေႃႈ ဢမ်ႇမီးၸဵပ်း။ ဢၼ်ၼႆႉ လွင်ႈတၢင်းဢၼ်ႁဝ်းဝူၼ်ႉသၢမ်တူဝ်ၼႆႉၵေႃႈ မၼ်းၵေႃႈပဵၼ်တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇၼႃႇ။ ဢၼ်ႁဝ်းမေႃဝၢင်းလႆႈၼၼ်ႉ ပဵၼ်မၵ်ႉၵသဵတ်ႈၸႃႇၼႃႇ။ တေႃႈဝႃႈ ထိုင်တီႈမၼ်းမႃးလဵၼ်ႈလဵဝ်တီႈတူဝ်ၵေႃႈ ဢေႃႈ ဢမ်ႇၸႂ်ႈတူဝ်ၵဝ်လူးၼႆ ဢၼတ်ႉတ။ ၵေႃႈဝူၼ်ႉတူၺ်းလီလီ ပေႃးမၼ်းပဵၼ်တူဝ်ၶွင်ႁဝ်းတႄႉၼႆၸိုင် ႁဵတ်းသင်မၼ်းသမ်ႉထဝ်ႈ ႁဵတ်းသင်မၼ်းသမ်ႉပဵၼ် ႁဵတ်းသင်မၼ်းသမ်ႉၼုမ်ႇဝႆႉသေႇသေႇ ပေႃးတေဢဝ်လွင်ႈတၢင်းၼွၵ်ႈတႅၵ်ႈၼိူင်းတူၺ်းၼႆၵေႃႈ မၼ်းတိုၼ်းတႅၵ်ႈလႆႈ။ ၵူၺ်းၵႃႈ လွင်ႈတၢင်းၼႂ်းၼႆႉ မၼ်းမီးထဝ်ႈမီးၼုမ်ႇ၊ ၼုမ်ႇၵေႃႈတိုၼ်းႁၼ်ၼႃႇ၊ ထဝ်ႈၵေႃႈတိုၼ်းႁၼ်ၼႃႇ၊ လဵၵ်ႉၵေႃႈတိုၼ်းႁၼ်၊ ပီးၵေႃႈတိုၼ်းႁၼ်ၼႃႇ၊ ယွင်ၵေႃႈတိုၼ်းႁၼ်ၼႃႇ၊ ဢမ်ႇဝႃႈဝုၼ်ၸဝ်ႈမႄႈၶဝ် ဢမ်ႇဝႃႈၵူၼ်းႁေႃၵူၼ်းႁိူၼ်း တိုၼ်းႁၼ်ၵၼ်ၵူႈၵေႃႉၵေႃႉ။ ၵွပ်ႈပိူဝ်ႈမၼ်းပဵၼ်သဵတ်ႈၸႃႇတြႃးလႄႈ မၼ်းမီးၼုမ်ႇမီးထဝ်ႈ။ ၵွပ်ႈပိူဝ်ႈမၼ်းပဵၼ်ပရမတ်ႉ မၼ်းပဵၼ်ထမ်းပရမတ်ႉ ၸင်ႇဝႃႈမၼ်းမီးထဝ်ႈမီးၼုမ်ႇ မီးၽူႈယိင်းၽူႈၸၢႆးၼႃႇဝႃႈ။ လွင်ႈတၢင်းႁဝ်းမေႃတႅပ်းတတ်းသိၼ်ၸႂ် ဝႃႈမၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉၵေႃႈ မၼ်းလုၵ်ႉတီႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇမႃးၼၼ်ႉၼႃႇ။ ပေႃးႁူႉၸၵ်းတုၵ်ႉၶယဝ်ႉ ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶယဝ်ႉ ယဝ်ႉၵေႃႈ ၵွၵ်းဢွၵ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶယဝ်ႉၼႆၵေႃႈ လွင်ႈတၢင်းသဵတ်ႈၸႃႇတြႃးၼႆႉ ႁဵတ်းၵၢၼ်သၢမ်ပိူင်ၼၼ်ႉၼႃႇ။ ၵူၺ်းၵႃႈ ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇၼၼ်ႉ ဢမ်ႇလူဝ်ႇမုင်ႈမွင်း၊ ပေႃးႁဵတ်းၵၢၼ်ၵႂႃႇ မၼ်းတေႁွတ်ႈၵႂႃႇၵူၺ်း၊ မၼ်းဢမ်ႇၸႂ်ႈဝႃႈ ပဵၼ်ပုၼ်ႈၽွၼ်းႁဝ်းထုၵ်ႇတီႈႁူႉ။ ႁဝ်းလူဝ်ႇႁဵတ်းၵၢၼ်မၼ်းၼႃႇ။ ၽွၼ်းဢၵျူဝ်းသုၶၼႆႉ မၼ်းၶိုၼ်းတေၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးႁင်းၵူၺ်းမၼ်းၵူၺ်း။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတူၵ်းဢဝ်ၼႆၵေႃႈ ၽွၼ်းဢၵျူဝ်းတုၵ်ႉၶၵေႃႈလပ်းၵႂႃႇ၊ ၽွၼ်းဢၵျူဝ်းသုၶၵေႃႈ ၽုတ်းပေႃႇမႃးၵမ်းလဵဝ်။ လွင်ႈၸႂ်ၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးႁဝ်းဝူၼ်ႉထတ်းသၢင်တူၺ်းလွင်ႈၸႂ်ၼႆၵေႃႈ ၽူင်ႉၽူင်ႉပိဝ်ပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ပေႃးႁဝ်းဢမ်ႇႁူႉႁၼ်တၼ်းၸွမ်းမၼ်းၼႆၵေႃႈ ၵႂႃႇၸွမ်းမၼ်းတိၵ်းတိၵ်းဢႃႈ။ ၵူၺ်းၵႃႈ ႁဝ်းလူဝ်ႇႁူႉႁၼ်တၼ်းၸွမ်းမၼ်းၼေႃႈ။ ၸႂ်မၼ်းၽူင်ႉပိဝ်တၢင်းလင်ၵေႃႈ ႁူႉဝႃႈမၼ်းၽူင်ႉပိဝ်တၢင်းလင်၊ ၽူင်ႉပိဝ်တၢင်းၼႃႈၵေႃႈ ႁူႉဝႃႈမၼ်းၽူင်ႉပိဝ်တၢင်းၼႃႈ။ ဢၼ်မၼ်းဝူၼ်ႉသင်လႃးလႃးၼႆၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး။ ဢၼ်မၼ်းၽူင်ႉပိဝ်တၢင်းလင်ပူၼ်ႉမႃးၼၼ်ႉ မိူၼ်ၼင်ႇၵူၼ်းတၢႆ၊ တီႈမၼ်းဝူၼ်ႉတၢင်းၼႃႈၼၼ်ႉ မိူၼ်ၼင်ႇၵူၼ်းၼွၼ်းလပ်း၊ တီႈဢၼ်ဝူၼ်ႉသင်လႃးလႃးၼၼ်ႉ မိူၼ်ၼင်ႇၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ်ၼႆႉ ယွၼ်ႉပိူဝ်ႈသင်လႃႇဢေႃႈ။ ယွၼ်ႉပိူဝ်ႈဝႃႈ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ။ ၸႂ်ၸဵပ်း ၸႂ်တေပုတ်း ၸႂ်တေၶၢတ်ႇ ၸႂ်မၼ်းၵႅၼ်ႇၼႃႇ မၼ်းသႅပ်ႇၼႃႇ မၼ်းတူင်ႉၼႃႇ မၼ်းတွတ်ႇၼႃႇ မၼ်းၼဵတ်းၼႃႇ မၼ်းသၢၼ်ႈၼႃႇ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈပဵၼ်ၸႂ်ၼႆႉ ဢၼ်ၼႆႉပဵၼ်သမုတယသဵတ်ႈၸႃႇ။ ဢဝ်မၵ်ႉၵသဵတ်ႈၸႃႇၵွၵ်းဢွၵ်ႇဢႃႈ။ ပေႃးဢမ်ႇမီးၸႂ်ၵေႃႈ ဢမ်ႇမီးၸဵပ်း၊ ဢမ်ႇမီးၸဵပ်းၵေႃႈ ဢမ်ႇမီးၸႂ်ဢႃႈ။ မၼ်းပဵၼ်ဢၼတ်ႉတ ႁဵတ်းၸိူင်ႉၼႆၵႂႃႇ။ လွင်ႈတၢင်းဢၼ်ႁဝ်းတႅပ်းတတ်းလွင်ႈၸႂ်ၼႆႉၵေႃႈ မၼ်းၵေႃႈၶိုၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်သဵတ်ႈၸႃႇတြႃးၵမ်းလဵဝ်။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ ဢၼ်ၸႂ်ႁူႉၼၼ်ႉ။ ဢၼ်ႁဝ်းၵႂႃႇမီးလွင်ႈတၢင်းယုမ်ႇဝႃႈပဵၼ်ၸႂ်ႁဝ်း ဢၼ်ၼၼ်ႉပဵၼ်သမုတယသဵတ်ႈၸႃႇ။ ဢၼ်ႁဝ်းၵွၵ်းဢဝ်ဝႃႈ မၼ်းဢမ်ႇၸႂ်ႈၸႂ်ႁဝ်းလူး၊ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူး ဢၼတ်ႉတ ၼႆႁဝ်းဝႃႈပဵၼ်မၵ်ႉၵသဵတ်ႈၸႃႇ။ ပေႃးဢမ်ႇမီးၸႂ်ၵေႃႈ ဢမ်ႇမီးၸဵပ်း။ ဢၼ်ၼႆႉ ႁဝ်းမေႃထတ်းဢွၵ်ႇ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ႁၢႆႉလူႇလူႇ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ပေႃးႁဝ်းဢမ်ႇဢဝ်တြႃးဝူၼ်ႉထတ်းသၢင်တူၺ်းၼႆၸိုင် ဢၼ်ပျေႃႇဢၼ်မူၼ်ႈသိူဝ်းၼႆႉ မၼ်းၸိူၵ်ႈဝူၼ်ႉ ၸိူၵ်ႈထူပ်း ၸိူၵ်ႈၺႃး သွၵ်ႈႁႃၵူႈၽၢႆႇၵူႈပၢႆး ၵူႈၸွၵ်းၵူႈၸေႈ။ ပေႃးလိုမ်းဝၢၼ်ႈလိုမ်းမိူင်း လိုမ်းပီႈလိုမ်းၼွင်ႉ လိုမ်းတူဝ်လိုမ်းၶိင်း လိုမ်းတူဝ်ၸဝ်ႈၵဝ်ႇ ထိုင်တီႈမၼ်းသုတ်းမႃး တုၵ်ႉၶမႃး ၸင်ႇတေၶုၵ်းၸႂ်လႆႈဢႃႈ ၵမ်းၼႆႉ။ ဢၼ်မၼ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်းၼႆႉ မၼ်းလီၵူဝ်တႄႉတႄႉ။ မၼ်းမိူၼ်ၼင်ႇမႅင်းမဝ်ႈဝိၼ်ၶဝ်ႈၾႆး မိူၼ်ၼင်ႇမူတ်ႉတီႈမၼ်းၶႂ်ႈၵိၼ်ၵိူဝ်ဝၢၼ်ၼႆသင် ၶႂ်ႈၵိၼ်ၶွင်ဝၢၼ်ၼႆသင်ၼႆ ၵၢၼ်းၶဝ်ႈ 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 ထိုင်တီႈဢိမ်ႇမႃး ၵၢၼ်းပွၵ်ႈၶိုၼ်းလႄႈၼႃႇ တၢႆယွၼ်ႉၼမ်ႉဝၢၼ်မၼ်းၼၼ်ႉၼႃႇ။ မၼ်းမိူၼ်ၼၼ်ဝႃႈ ပေႃးတိတ်းပျေႃႇ တိတ်းမူၼ်ႈ တိတ်းသိူဝ်း ၵူၺ်းၵႃႈ တုၵ်ႉၶၼႆႉ ပေႃးမၼ်းၽုတ်းပွၵ်ႈၵိူတ်ႇၶိုၼ်ႈပဵၼ်မႃး ဝူၼ်ႉယဝ်ႉဝူၼ်ႉထႅင်ႈ ႁႃဢပျၢတ်ႈတၢင်းၽိတ်း ပဵၼ်ၸႂ်တေႃးသ ၸႂ်လမ်ၸႂ်ၵမ်ႇ ပေႃးဢမ်ႇမီးၶွပ်ႇမီးလႅၼ်ၼႆ ဝူၼ်ႉယဝ်ႉဝူၼ်ႉထႅင်ႈ ဢဝ်တၢင်းလင်မႃးဝူၼ်ႉ ဢဝ်တၢင်းၼႃႈမႃးဝူၼ်ႉ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ပဵၼ်ၸိူင်ႉၼႆယူႇတိၵ်းတိၵ်းဢႃႈ။ ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ဢမ်ႇၶႂ်ႈယိၼ်း ဢမ်ႇၶႂ်ႈႁၼ် တိုၼ်းဢမ်ႇၶႂ်ႈၶၢမ်ႇလႆႈလႃးလႃး ပေႃးၼႂ်းလေႃးၵဝႃႈ ပဵၼ်ၸိူင်ႉၼႆလွၼ်ႉလွၼ်ႉၼႃႇ။ ဢၼ်ၼႆႉ ၵေႃႈၼႂ်းဢၼ်ၼမ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈတြႃးၼၼ်ႉ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉၼႆႉၵေႃႈ ပဵၼ်တုၵ်ႉၶဝႆႉၼင်ႇၵဝ်ႇ။ ထိုင်တီႈသုတ်းၵႂႃႇၵေႃႈ ၶိုၼ်းၵိူတ်ႇတုၵ်ႉၶဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းပျေႃႇပူၼ်ႉတီႈလႂ် မၼ်းၸင်ႇတေတုၵ်ႉၶၼၼ်ႉၼႃႇ။ ၵူၼ်းႁဝ်းၼႆႉ ပေႃးမၼ်းယူႇမူၼ်ႈၵိၼ်ပျေႃႇ မေႃႁူႉႁဵတ်းႁူႉႁႃ မိူဝ်ႈမီးငိုၼ်းမီးၶမ်း မိူဝ်ႈယူႇမူၼ်ႈယူႇပျေႃႇ ဢမ်ႇၶႂ်ႈႁဵတ်း ဢမ်ႇၶႂ်ႈႁႃသင် ထိုင်တီႈတုၵ်ႉၶ ငိုၼ်းမူတ်းငိုၼ်းသဵင်ႈ တီႈယူႇတၼ်းသဝ်းမႃး ဢမ်ႇမီးၵွႆးမႃးႁဵတ်းၼႆ မၼ်းဢမ်ႇတၼ်းၶိုတ်းဢဝ်ၼႃႇ။ မိူၼ်ႁဝ်းမီးဝႃႇမီးႁႅင်း ႁဝ်းသမ်ႉဢမ်ႇႁဵတ်းလူး။ ပေႃးတေဢဝ်ၼႂ်းၵၢၼ်လူၵ်ႈလေႃးၵဝႃႈ ပေႃးတေဢဝ်လွင်ႈၵၢၼ်တြႃးဝႃႈၵေႃႈ မိူၼ်ၼၼ်ၼႃႇ။ မိူဝ်ႈႁဝ်းယင်းတိုၵ်ႉလဵၵ်ႉလဵၵ်ႉၼႆ ႁဝ်းဢမ်ႇၶႂ်ႈႁဵတ်းၼႃႇ။ ထိုင်ထဝ်ႈမႃးၵွႆးမႃးႁဵတ်းၵေႃႈ မၼ်းဢမ်ႇပေႃးၶႂ်ႈတၼ်းပိူၼ်ႈၼၼ်ႉၵေႃႈ ႁဝ်းဝႃႈ ပေႃးမၼ်းထဝ်ႈပူၼ်ႉထဝ်ႈလိူဝ်ၵေႃႈ တေမႃးႁဵတ်းၵၢၼ်တြႃးၵေႃႈ မၼ်းဢမ်ႇတၼ်းၵၼ်မိူၼ်ပိူၼ်ႈၼၼ်ႉၼႃႇ။ မၼ်းမိူၼ်ၼၼ်ၼႃႇ။ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉၼႆႉၵေႃႈ ပဵၼ်တုၵ်ႉၶဝႆႉၼင်ႇၵဝ်ႇ။ ဢၼ်တုၵ်ႉၶၼၼ်ႉၼႆႉၵေႃႈ ၶႅၼ်းပဵၼ်တုၵ်ႉၶဝႆႉၼင်ႇၵဝ်ႇ။ ဢၼ်ဢုပဵၵ်ႉၶႃႇၼၼ်ႉၼႆႉၵေႃႈ မၼ်းၵေႃႈပဵၼ်တုၵ်ႉၶဝႆႉၼင်ႇၵဝ်ႇ။ မၼ်းဢမ်ႇမီးဢၼ်လႂ်တီႈယူႇထႃႇဝရ မၼ်ႈၵိုမ်းလႆႈတႄႉတႄႉ။ ပေႃးဢဝ်မၢၵ်ႇတႃတြႃးတူၺ်းၼႆ ဢၼ်ပျေႃႇမူၼ်ႈသိူဝ်းၼၼ်ႉၵေႃႈ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်တုၵ်ႉၶၼၼ်ႉၵေႃႈ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်တီႈပျေႃႇလူႇလူႇ ဢမ်ႇပျေႃႇလူႇလူႇၼၼ်ႉၵေႃႈ ပဵၼ်တုၵ်ႉၶသဵတ်ႈၸႃႇၼင်ႇၵဝ်ႇဢႃႈ။ သမုတယသဵတ်ႈၸႃႇ ဢမ်ႇယုမ်ႇယမ်ဝႃႈ ၵဝ်ၼႆႉႁႃဢၼ်မူၼ်ႈဢၼ်ပျေႃႇလႆႈဢေႃႈ၊ ၵဝ်ၼႆႉပၢႆႈတုၵ်ႉၶလႆႈဢေႃႈ၊ ၵဝ်ၼႆႉဝၢင်းလႆႈဢေႃႈၼႆ ဢၼ်ၵဝ်ၼၼ်ႉၼႃႇ ပဵၼ်ဢၵျွင်းတုၵ်ႉၶၵမ်းလဵဝ်ဢႃႈ။ ဢၼ်မီးလွင်ႈတၢင်းယုမ်ႇဝႃႈ ပဵၼ်တူဝ်ၵဝ်ၸႂ်ၵဝ်ၼၼ်ႉ ပဵၼ်ဝေႇတၼႃႇၶွင်ၵဝ်ၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်တူဝ်သမုတယသဵတ်ႈၸႃႇ။ ဢၼ်မေႃဢဝ်ၵဝ်ဢွၵ်ႇၼၼ်ႉၼႃႇ ပဵၼ်မၵ်ႉၵသဵတ်ႈၸႃႇ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်၊ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ဢၼ်တုၵ်ႉၶၼၼ်ႉၼႆႉၵေႃႈ ယႃႇပေၼႅတ်ႈၵူဝ်တိူဝ်ႉ၊ ဢၼ်ဢုပဵၵ်ႉၶႃႇၼၼ်ႉၼႆႉၵေႃႈ ယႃႇပေၼႅတ်ႈၶၢၼ်ႉတိူဝ်ႉ၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ မၵ်ႉၵသဵတ်ႈၸႃႇ။ ပေႃးဝႃႈ ဢမ်ႇတိတ်းၸပ်းၵပ်းဢၼ်ပျေႃႇဢၼ်မူၼ်ႈဢၼ်သိူဝ်း၊ ဢမ်ႇၵူဝ်လွင်ႈတၢင်းတုၵ်ႉၶ၊ ဢမ်ႇလူင်တူဝ်လိုမ်းၶိင်း၊ ဝူၼ်ႉႁႂ်ႈႁူႉႁၼ်ပဵၼ်တြႃးသေႇသေႇၼႆၸိုင် ဢၼ်ၼႆႉႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ။ ပေႃးမၼ်းတူၵ်းပုတ်းၶၢတ်ႇၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ။ ၼိရေႃးထသဵတ်ႈၸႃႇၼၼ်ႉ ပဵၼ်ၼိၸ်ႉၸ သၼ်ႇတိ သုၶ ဢမတ၊ ဢမ်ႇပဵၼ်လူႉ ဢမ်ႇမီးတုၵ်ႉၶ ႁွင်ႉဝႃႈ သၼ်ႇတိ သုၶ၊ ပဵၼ်ဢမတထၢတ်ႈ။ မၼ်းတေၶဝ်ႈၵႂႃႇၵမ်းၼိုင်ႈဢႃႈ။ လႄႈ ပေႃးမၼ်းတူၵ်းၵႂႃႇ ပေႃးမၼ်းပဵၼ်ၽွၼ်းဢၵျူဝ်း မၢၵ်ႇမၼ်းတတ်းၶၢတ်ႇၵႂႃႇယဝ်ႉၼႆၵေႃႈ ၽွၼ်းဢၵျူဝ်းၼႆႉ မၼ်းတေၽုတ်းပေႃႇၶိုၼ်ႈပဵၼ်မႃးၵမ်းလဵဝ်။ ဢၼ်ၼႆႉႁဝ်းဝႃႈ သဵတ်ႈၸႃႇတြႃးသီႇပိူင်။ ၵေႃႈၼႆ ပေႃးၼႂ်းသဵတ်ႈၸႃႇတြႃး တီႈဢၼ်ႁတ်းႁတ်း တီႈဢၼ်ၶဝ်ႈၸမ်တႄႉ တီႈဢၼ်လႆႈထူပ်းလႆႈၺႃးတႄႉတႄႉၼႆႉ ဢၼ်ႁဝ်းမႃးၼင်ႈတြႃးၽွင်းယၢမ်းလဵဝ်ၼႆႉ ၼင်ႇႁိုဝ်လႄႈ တေႁၼ်သဵတ်ႈၸႃႇတြႃးဝႆးဝႆး၊ ၼင်ႇႁိုဝ်လႄႈ တေႁၼ်တြႃးဝႆးဝႆး၊ ဢမ်ႇလူဝ်ႇလႆႈၸႅၵ်ႇၽႄၵိင်ႇမၼ်းၼမ်ၵႃႈႁိုဝ်။ ၸွင်ႇဝႃႈ ဢၼ်ႁဝ်းမႃးၼင်ႈတြႃးမိူဝ်ႈလဵဝ်ၼႆႉ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇၼႃႇ။ ၸဵပ်းမႃးၼမ်ၵိုဝ်ႈၵေႃႈ လီၵၼ်ၼၼ်ႉၼႃႇ။ ႁဝ်းယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆၵေႃႈယဝ်ႉဢႃႈ။ ဢၼ်ၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႇ တီႈမၼ်းပဵၼ်ၼၼ်ႉ ဢၼ်ၼႆႉ ဢၼ်မၼ်းႁၼ်ၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆၶူမ်းတႆႇမႆႈ ၵတ်းဢွၼ်ႇၶႅင်ၸူႉတုမ်ၸပ်းယၢႆႈ ၸိုၼ်းယွတ်ႇပဵၼ်လူႉၼႆႉ ပဵၼ်တုၵ်ႉၶသဵတ်ႈၸႃႇဢၼ်တႄႉ ပဵၼ်တုၵ်ႉၶတႄႉ မၼ်းမီးတႄႉဢၼ်ၼႆႉ။ ဢမ်ႇဝႃႈလဵၵ်ႉဝႃႈၼုမ်ႇဝႃႈထဝ်ႈ ဝႃႈၽူႈယိင်းၽူႈၸၢႆး ဝႃႈမုၼ်ၸဝ်ႈမႄႈၶၢဝ်ႁဝ်း တိုၵ်ႉႁၼ်ၵူႈၵေႃႉၼႆႉ ဢၼ်ၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႇၼႆႉ ဢၼ်ၼႆႉႁၼ်သဵတ်ႈၸႃႇတြႃး ႁၼ်တုၵ်ႉၶသဵတ်ႈၸႃႇတြႃး တီႈဢၼ်မၢၼ်ႇမႅၼ်ႈ။ ၵေႃႈၼႆ ပေႃးၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆၶူမ်းတႆႇမႆႈ ၵတ်းဢွၼ်ႇၶႅင်ၸူႉတုမ်ၸပ်းယၢႆႈ ၸိုၼ်းယွတ်ႇ ၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ မၼ်းတိုၼ်းၵိုၵ်းၸွမ်းၵၼ်ၼႃႇ။ တုၵ်ႉၶသဵတ်ႈၸႃႇလႄႈ သမုတယသဵတ်ႈၸႃႇၼၼ်ႉ မၼ်းတိုၼ်းပႃးၸွမ်းၵၼ်တိၵ်းတိၵ်းဢႃႈ။ ၸဵပ်းၵႅၼ်းတူင်ႉတွတ်ႇ မီးတီႈလႂ်ၵေႃႈ ၵဝ်ၵေႃႈမီးတီႈၼၼ်ႈၼႃႇ။ ႁူဝ်ၵဝ်ၸဵပ်း ၶႃၵဝ်ၸဵပ်း မိုဝ်းၵဝ်ၸဵပ်း တူဝ်ၵဝ်ၸဵပ်း မႃး ႁၼ်မႃးလီလီဢႃႈ။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ်။ ပေႃးဢမ်ႇမီးႁူဝ် မီးၶႃ မီးမိုဝ်းၼႆ သမ်ႉမီးသင်လႃႇ ပေႃးၼၼ် တေလႆႈဢဝ်သင်တၢင်ၼႃႇ။ မၼ်းပဵၼ်သၽႃႇဝရုပ်ႈ။ သၽႃႇဝရုပ်ႈၼၼ်ႉ ပဵၼ်ႁိုဝ်လႃႇ။ သၽႃႇဝရုပ်ႈဢၼ်ဝႃႈၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးပဵၼ်ၶိုပ်ႈ၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးပဵၼ်သွၵ်ႇ၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးပဵၼ်ဝႃး၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးပဵၼ်လၵ်း။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ပိူၼ်ႈႁွင်ႉဝႃႈပဵၼ်ရုပ်ႈထၢတ်ႈ။ မၼ်းပဵၼ်ထၢတ်ႈဢၼ်ၼိုင်ႈၼႃႇ။ ရုပ်ႈဢၼ်ဝႃႈၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ။ မၼ်းၵိုတ်းလိူဝ် တေႃႇထိုင်ႁဝ်းႁူႉၵႂၢမ်းမႃး တေႃႇထိုင်ပေႃးတၢႆၵႂႃႇ မၼ်းသမ်ႉၵႂႃႇတႄႇပတိသၼ်ႇထေႇ မၼ်းၸင်ႇတေၵိုတ်းမိူၼ်ၼၼ်ႉ။ မၼ်းပဵၼ်သၽႃႇဝရုပ်ႈၵူၺ်း။ တီႈဝႃႈမီးႁူဝ်ဢႃႈ ဢဝ်ၼင်ဢွၵ်ႇၵေႃႈ သမ်ႉမီးရုပ်ႈၵူၺ်းလူး။ တီႈဝႃႈမီးၶႃ ပေႃးဢဝ်ၼင်ဢွၵ်ႇၵေႃႈ သမ်ႉမီးၼိူဝ်ႉၵူၺ်းလူး။ လွင်ႈဢွၵ်ႇၵေႃႈ မၼ်းဢမ်ႇမီးသင်ၼႃႇ၊ မၼ်းပဵၼ်ဢၼ်တၢင်ႇမၼ်း လွၵ်းလွၵ်းလၢႆလၢႆၵူၺ်းၼႃႇ။ လွင်ႈတၢင်းတီႈမၼ်းပဵၼ်ၸိူင်ႉၼၼ်ၼၼ်ႉ လွင်ႈတၢင်းတုၵ်ႉၶသဵတ်ႈၸႃႇလႄႈ သမုတယသဵတ်ႈၸႃႇၼႆႉ မၼ်းတိုၼ်းၵိုၵ်းၸွမ်းၼႃႇ။ ဢၼ်မေႃဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းဢွၵ်ႇၼၼ်ႉ တေလႆႈႁဵတ်းႁိုဝ်ဢဝ်ဢွၵ်ႇလႃႇ။ ဢဝ်မၵ်ႉၵသဵတ်ႈၸႃႇဢွၵ်ႇဢႃႈ။ မၵ်ႉၵသဵတ်ႈၸႃႇ မၼ်းပဵၼ်ႁိုဝ်လႃႇ၊ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ တႃႇတေလႆႈမႃးၽွၼ်းဢၵျူဝ်းသုၶၼၼ်ႉ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼၼ်ႉ ပဵၼ်ႁိုဝ်၊ ပဵၼ်ဢၼတ်ႉတ။ ႁူဝ်ၸဵပ်းႁူဝ်ဢမ်ႇမီး၊ ၶႃၸဵပ်းၶႃဢမ်ႇမီး၊ မိုဝ်းၸဵပ်းမိုဝ်းဢမ်ႇမီး၊ တူဝ်ၸဵပ်းတူဝ်ဢမ်ႇမီး၊ တွင်ႉၸဵပ်းတွင်ႉဢမ်ႇမီး။ ၸဵပ်းၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ဢၼ်ၼႆႉ ဢဝ်မၵ်ႉၵသဵတ်ႈၸႃႇၵွၵ်းဢွၵ်ႇ သမုတယသဵတ်ႈၸႃႇ။ ဢၼ်ၼႆႉႁဝ်းဝႃႈလွင်ႈတူဝ်။ ၵမ်းၼႆႉမႃးလွင်ႈၸႂ်ၼႆႉ ၸႂ်ၸဵပ်း ၸႂ်သႅပ်ႇ ၸႂ်မႆႈ ၸႂ်ၵႅၼ်ႇ ၸႂ်တူင်ႉ ၸႂ်တွတ်ႇ ဢၼ်ၵႂႃႇႁူႉၼၼ်ႉၼႃႇ ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ တေႃႇထိုင်ပဵၼ်ၼၼ်မႃးယဝ်ႉၼႆႉ ၸႂ်တေပုတ်းယဝ်ႉ ၸႂ်တေၶၢတ်ႇယဝ်ႉ တေတၢႆပႅတ်ႈလၢႆလၢႆယဝ်ႉ။ ၼႆႉ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႃႇ။ ဢၼ်ႁူႉ ၼႆႉ ဢၼ်ႁပ်ႉၼႃႇ ႁွင်ႉဝႃႈ ၸႂ်ႁပ်ႉဝေႇၼၼ်ႉ ၸႂ်ႁပ်ႉၸဵပ်းၼၼ်ႉၼႃႇ။ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈ ၵတ်းဢွၼ်ႇ ၶႅင်ၸူႉတုမ် ၼႆႉၵေႃႈပဵၼ်တုၵ်ႉၶသဵတ်ႈၸႃႇသဵင်ႈသဵင်ႈ။ ဢၼ်ၵႂႃႇႁူႉၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼၼ်ႉၼႃႇ ပဵၼ်ၸႂ်ႁူႉ။ သမ်ႉၵႂႃႇယုမ်ႇဝႃႈပဵၼ်ၸႂ်ႁဝ်းၸဵပ်း ၸႂ်ႁဝ်းသႅပ်ႇ ၸႂ်ႁဝ်းမႆႈယူႇၸိူင်ႉၼၼ်။ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈပဵၼ်ၸႂ်ႁဝ်း ဢၼ်ဝႃႈၼၼ်ႉ ၼၼ်ႉၼႃႇပဵၼ်သမုတယသဵတ်ႈၸႃႇ။ ဢၼ်ၸဵပ်းၵႅၼ်ႇၼၼ်ႉၼႃႇ ပဵၼ်တုၵ်ႉၶသဵတ်ႈၸႃႇ။ သမ်ႉတေလႆႈႁဵတ်းႁိုဝ်လႃႇ ဢဝ်ၸႂ်ဢွၵ်ႇဢႃႈ ဢမ်ႇမီးၸႂ် ဢမ်ႇမီးၸႂ်ၵဝ်။ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၸႂ်ၼႆႉ ဢမ်ႇၸႂ်ႈၶွင်ၵဝ်။ တၢႆၵေႃႈတိုၼ်းမၼ်းတၢႆ ပုတ်းၵေႃႈတိုၼ်းမၼ်းပုတ်း ၶၢတ်ႇၵေႃႈပွတ်ႇမၼ်းၶၢတ်ႇ။ ဢဝ် ပေႃးမၼ်းဢမ်ႇၸႂ်ႈၸႂ်ၵေႃႈ မၼ်းပဵၼ်သင်လႃႇ ပိူၼ်ႈႁွင်ႉဝႃႈ ၼၢမ်ႇထၢတ်ႈ။ ၸိုဝ်ႈမၼ်းၼႃႇ မၼ်းမီးၸိုဝ်ႈမၼ်းလၢႆလၢႆၼႆႉ။ တေဝႃႈမီးၸႂ်ၵေႃႈဢမ်ႇၸႂ်ႈ၊ ပေႃးဢမ်ႇဝႃႈၼႆၵေႃႈ သမ်ႉဢမ်ႇၸၢင်ႈဢဝ်သင်ႁဵတ်း သမ်ႉပဵၼ်ႁိုဝ်ဝႆႉၼႃႇ။ မၼ်းပဵၼ်ၼၢမ်ႇထၢတ်ႈ ဢၼ်ဝႃႈၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ဢၼ်ၼႆႉပဵၼ်ထၢတ်ႈလူမ်း ဝႃႇယေႃးထၢတ်ႈ ဝႃႈဢမ်ႇလႆႈ ဢၼတ်ႉတ။ ဢၼ်မႆႈၵတ်းဢုၼ်ႇၼၢဝ် ပဵၼ်တေႇၸေႃးထၢတ်ႈ ထၢတ်ႈၾႆး ဝႃႈဢမ်ႇလႆႈ ဢၼတ်ႉတ။ ၼၵ်းဝဝ်ဢွၼ်ႇၶႅင် ပဵၼ်ပထဝီႇထၢတ်ႈ ဝႃႈဢမ်ႇလႆႈ ပဵၼ်ဢၼတ်ႉတ။ ၸူႉတုမ်ၸပ်းယၢႆႈ ၸိုမ်းယၢပ်ႇပဵၼ်လူႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ ဝႃႈဢမ်ႇလႆႈ ဢၼတ်ႉတ။ ၼႆႉ မၼ်းပဵၼ်သၽႃႇဝ ၼၢမ်ႇထၢတ်ႈလၢႆလၢႆၵူၺ်း မၼ်းဢမ်ႇၸႂ်ႈဝႃႈ မီးၸႂ်တႄႉ။ တေႃႇထိုင်ႁဝ်းပေႃးတေတတ်းသိၼ်ၸႂ်ဝႃႈ ဢေႃႈ ဢမ်ႇၸႂ်ႈၸႂ်ၵဝ်တႄႉလူးၼႆ ဢၼတ်ႉတ။ ဢၼ်ၼႆႉ ၵမ်းၼႆႉ သၢမ်မႃးထိုင်တီႈၵဝ် ၸဵပ်းၵဝ် သႅပ်ႇၵဝ် မႆႈၵဝ် ၵႅၼ်ႇၵဝ် တူင်ႉၵဝ် တွတ်ႇၵဝ် ၼဵတ်းၵဝ် သၢၼ်ႇၵဝ် လိူဝ်ဢူၵ်းလိူဝ်ၸႂ်ၼႃႇ။ မီးၵဝ်ၵူၺ်း ၸဵပ်းလိူဝ်ပိူၼ်ႈ၊ မီးၵဝ်ၵူၺ်း တုၵ်ႉၶလိူဝ်ပိူၼ်ႈ၊ မီးၵဝ်ၵူၺ်း ၼႃႇလိူဝ်ပိူၼ်ႈ၊ မီးၵဝ်ၵူၺ်း ၶၢၼ်ၸႂ်လိူဝ်ပိူၼ်ႈ။ ပိူၼ်ႈၼႆႉ ဢမ်ႇမိူၼ်ၵဝ် ဢမ်ႇၶိုတ်းၵဝ်ၼႆ။ ဢၼ်ၼႆႉ ထိုင်တီႈၵဝ်ဢႃႉၼႆ။ ပေႃးပဵၼ်ၼၼ်မႃးၼႆၼႆႉ ၸဵပ်းၼႆႉ မၼ်းၸဵပ်းမွၵ်ႈၵိုဝ်းလႃႈ။ ဝိၼ်ႇတၢင်းဢွၵ်ႇ ပွင်ႇတၢင်းတူၵ်း ဝိၼ်ႇတၢင်းႁွင်ႇ ပွင်ႇတၢင်းၸၢၼ်း ႁၼ်သင် လပ်းသိင်ႇတိတ်းဢႃႉ။ မိူဝ်ႈၼၼ်ႉတႄႉ ၽြႃးမႃးဝႃႈၵေႃႈ ယင်းၶႂ်ႈထဵင်ၵွၼ်ႇၼႃႇ။ ယႃႇပေဝႃႈ ၸဝ်ႈရႁၢၼ်းတႃႇ ၸဝ်ႈဢရိယႃႇၶဝ်တိူဝ်ႉ၊ ၽြႃးမႃးၵေႃႈ ယင်းၶႂ်ႈထဵင်ၵွၼ်ႇၼႃႇ။ မၼ်းၶၢမ်ႇလႅဝ်းၼႃႇ၊ မၼ်းလိူဝ်ဢူၵ်းလိူဝ်ၸႂ်ယဝ်ႉၼႃႇ။ ထိုင်တီႈႁိူဝ်ႇၸီႈတၢႆ ပေႃးဢွၵ်ႇဢသင် မၼ်းၸဵပ်းထိုင်ဢူၵ်းထိုင်ၸႂ် ၸဵပ်းၵႂႃႇမူတ်းမူတ်းသဵင်ႈသဵင်ႈဢသင်ၼႆ။ ဢၼ်ၼႆႉ ႁဝ်းလူဝ်ႇႁတ်းဢႃႉ။ မိူဝ်ႈၼၼ်ႉမႃး ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈၼႆႉ မၼ်းပေႃႇၵိူတ်ႇၶိုၼ်ႈပဵၼ်မႃး။ ၵဝ်ဢၼ်ဝႃႈၼၼ်ႉ တဵမ်လီလီ မိူဝ်ႈၼၼ်ႉၼႆႉ။ မိူဝ်ႈဢၼ်ပူၼ်ႉမႃးၼႆႉ မၼ်းယင်းတိုၵ်ႉဝႃႈပဵၼ် ၶႃၵဝ် မိုဝ်းၵဝ် တူဝ်ၵဝ်ၵၼ်ၼႃႇ။ ဢၼ်ၼၼ်ႉ ယင်းဢမ်ႇၵႃႈႁိုဝ်ဝႃႈ။ ၸႂ်ၵဝ်ၵေႃႈ ယင်းဢမ်ႇၵႃႈႁိုဝ်ဝႃႈ။ ထိုင်တီႈဝႃႈ မၼ်းပဵၼ်ၵဝ်သဵင်ႈသဵင်ႈၼႆႉ ဢၼ်ၼၼ်ႉၼႆႉ ၶိုၵ်ႉလိူဝ်သေ ဢၼ်ဝႃႈပဵၼ်တူဝ်ၵဝ် ၸႂ်ၵဝ်ဢႃႉ မၼ်းယင်းၸႅၵ်ႇၽႄလႆႈၼႃႇၼႃႇ။ ၵူၺ်းၵႃႈ ပေႃးပဵၼ်ၵဝ်မႃးလဵဝ်ၼႆႉ မၼ်းၸႅၵ်ႇၽႄလႆႈဝႃႈၼၼ်။ ပဵၼ်ၵဝ်မူတ်းမူတ်းဝႃႈ ၵဝ်ၸဵပ်း ၵဝ်သႅပ်ႇ ၵဝ်မီး။ ပေႃးၵဝ်မီး ပဵၼ်သင်လႃႇ ပဵၼ်ဝေႇတၼႃႇထၢတ်ႈ။ ဝေႇတၼႃႇထၢတ်ႈၼႆႉ ႁွင်ႉဝႃႈ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼၼ်ႉ ပဵၼ်တုၵ်ႉၶဝေႇတၼႃႇ။ ဢၼ်မႆႈ ဢၼ်သႅပ်ႇ ဢၼ်ၼၵ်းယူႇ ဢၼ်ၶႅင် ဢၼ်ၸပ်း ဢၼ်ၸိုမ်းယူႇၼၼ်ႉ ပဵၼ်တုၵ်ႉၶဝေႇတၼႃႇ။ ဢၼ်ယဵၼ်ဝႆႉ ဢၼ်ဝဝ်ဝႆႉ ဢၼ်ဢူၼ်ႈဝႆႉ ဢၼ်ယၢႆႈဝႆႉ ဢၼ်ယွတ်ႇဝႆႉ ဢၼ်လူႉဝႆႉၼၼ်ႉ ပဵၼ်သုၶဝေႇတၼႃႇ။ ၼႆႉပဵၼ်ဝေႇတၼႃႇထၢတ်ႈၼႆဝႃႈ မၼ်းပိုင်ႈဢိင်လိူဝ်သေ ရုပ်ႈထၢတ်ႈ ၼၢမ်ႇထၢတ်ႈၼႆႉ မၼ်းၸင်ႇတေၵိူတ်ႇပဵၼ်ဝေႇတၼႃႇဝႃႈ။ ဢၼ်ဝႃႈၵဝ်ၼႆႉ ဢမ်ႇမီးဝႃႈ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸဵပ်းၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ၊ ၵဝ်ၼၼ်ႉ ပဵၼ်ဢၵျွင်းတုၵ်ႉၶ ႁွင်ႉဝႃႈ သမုတယသဵတ်ႈၸႃႇ။ ဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်း၊ ဢမ်ႇမီးၸဵပ်းၵေႃႈ ဢမ်ႇမီးၵဝ် ပဵၼ်ဢၼတ်ႉတ။ ဢၼ်ၼႆႉ ႁွင်ႉဝႃႈ ဝေႇတၼႃႇထၢတ်ႈဝႃႈ။ ၵမ်းၼႆႉ ထိုင်တီႈႁူႉၸူးႁူဝ်မူတ်းမူတ်း တင်းပိုၵ်းတင်းမူတ်းတင်းသဵင်ႈယဝ်ႉၼႆၵေႃႈ မၼ်းၶိုၼ်းမႃးယဝ်ႉတီႈ ထမ်းမီးၵေႃႈႁၼ် ထမ်းၸႂ်ႈၵေႃႈႁူႉ မႃးယဝ်ႉတီႈၼႆႈ။ ဢၼ်ၵမ်းလိုၼ်းသုတ်းမႃးၼၼ်ႉ ထမ်းမီးႁၼ် ႁၼ်တုၵ်ႉၶ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ဢၼ်ၼႆႉ လၢႆးႁဵတ်းမၼ်းတႄႉတႄႉ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ ပေႃးပဵၼ်ၼၼ် ႁဝ်းတေၵႂႃႇယိုတ်းယပ်းၵပ်းမၼ်ႈဢၼ်လႂ်၊ ယိုတ်းယပ်းၵပ်းမၼ်ႈဢၼ်လႂ်ၵေႃႈ မီးတုၵ်ႉၶၵူၺ်း။ တႃႇႁဝ်းယွမ်းႁပ်ႉယဝ်ႉၵေႃႈ ဝူၼ်ႉဝၢင်း လွႆးလွႆး ၶၢဝ်းယၢမ်းၼိုင်ႈႁိုင်ၵေႃႈ မၼ်းယင်းတေပူၼ်ႉၵႂႃႇ။ ပေႃးႁဝ်းဢမ်ႇယွမ်းႁပ်ႉလႆႈဝႃႈ တိုၵ်ႉဝႃႈပဵၼ် ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် တီႈတီႈၵေႃႈ မၼ်းၵေႃႈတေတုၵ်ႉၶယူႇတီႈတီႈဢႃႈ။ ပေႃးဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်းၵေႃႈ ဢမ်ႇမီးဢႃႈ တုၵ်ႉၶ။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်းဢႃႈ။ ပေႃးဢမ်ႇမီးၸဵပ်းၵေႃႈ ဢမ်ႇမီးၵဝ်ဢႃႈ။ ပေႃးဢဝ်ၵဝ်ဢွၵ်ႇလႆႈၵေႃႈ ၸဵပ်းၵေႃႈဢမ်ႇမီးဢႃႈ။ ပေႃးဢဝ်ၸဵပ်းဢွၵ်ႇလႆႈၵေႃႈ ၵဝ်ၵေႃႈဢမ်ႇမီးဢႃႈ။ ဢၼ်ၼႆႉ တီႈဢၼ်ႁဵတ်းၵၢၼ်မၼ်းတႄႉတႄႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်လႄႈသင် ဢၼ်ဝူၼ်ႉလႄႈသင် ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႃႇ။